မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၼႄႉၼမ်းတူဝ်ၶႃႈဢေႃႈ။ ၶႃႈ သြႃႇၶူးမိူင်းလီ ဢွၵ်ႇမႃးတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် မၢႆၽူင်းပဵၼ်ၸိူင်ႉႁိုဝ်ၼႆ တွင်ႈထၢမ်မႃးလႆႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ လုင်းသြႃႇမိူင်းလီ တေတေႃႉတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် မိူဝ်ႈလဵဝ်ၼႆႉ ပႆႇမီးၽႂ်ထၢမ်။ မိူဝ်ႈၵွၼ်ႇ ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈ ပေႃးၽႂ်ယၢမ်ႈတူၺ်း ပဵၼ်ၼင်ၵေႃႈ တူၺ်းၼင် ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ ၸၢတ်ႈလၢၼ်း ဝီႇတီႇဢူဝ်ႇ ပေႃးပဵၼ်လိၵ်ႈၼႆၵေႃႈ ပဵၼ်ပပ်ႉလိၵ်ႈ ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ယႃႇမလၵ်ႉၶၼ ပေႃးၵႂၢမ်းမၢၼ်ႈၼႃႇ ပပ်ႉလိၵ်ႈ ယႃႇမလၵ်ႉၶၼ။ ၵူၺ်းၵႃႈ တႆးႁဝ်းဝႃႈ လင်ႇၵႃႇ 10 ႁူဝ် လင်ႇၵႃႇ 10 ႁူဝ် မၼ်းမီး 10 ႁူဝ်ၶႃႈ။ တူဝ်မီးတူဝ်လဵဝ် မီး 10 ႁူဝ်ၼႃႇ။ သိုၵ်းပိုၼ်းမၼ်း လွင်ႈလင်ႇၵႃႇ 10 ႁူဝ်ၼၼ်ႉ မိူဝ်ႈမၼ်းပႆႇၸဝ်ႈ မိူဝ်ႈ ၵႂႃႇတေႃႇၶႃႈ မိူဝ်ႈမၼ်းၸဝ်ႈပႆႇလႆႈပဵၼ် လင်ႇၵႃႇ 10 ႁူဝ်ၼၼ်ႉ မၼ်းလႆႈယွၼ်းသူးဝႆႉ လႆႈဢဝ်ၼမ်ႉ ၵႂႃႇသုၵ်ႈ ၵႂႃႇလၢင်ႉတိၼ် ၽြႃးၸဝ်ႈသေလႄႈ မၼ်းယွၼ်းသူးဝႃႈ ႁႂ်ႈၶႃႈ မိုဝ်းၶႃႈၼႆႉ ၸီႉပိူၼ်ႈ ပဵၼ်ႁိုဝ်ၵေႃႈလႆႈၼႆလႄႈ မၼ်းယွၼ်းသူး။ မိူဝ်ႈမၼ်းလႆႈႁပ်ႉၽွၼ်း ၵေႃႈသမ်ႉပဵၼ်ၸိူင်ႉၼၼ်တႄႉသေ ၸင်ႇမီးၶုၼ်သၢင်ၵေႃႉၼိုင်ႈ လႆႈမႃးသင်ႇသွၼ်မၼ်း မိူဝ်ႈမၼ်းႁဵတ်းတၢင်းၽိတ်း ႁေလႄႈ မၼ်းလႆႈလူမ်ႉၺၢၼ်ႇၵႂႃႇၼႃႇ။ ပေႃးၶႂ်ႈထွမ်ႇၵေႃႈ မၼ်းတေယၢဝ်းလွင်ႈၼႆႉၼႃႇ။ လႆႈလူမ်ႉၺၢၼ်ႇၵႂႃႇသေၵေႃႈ မၼ်းၶိုၼ်းလၢတ်ႈၶုၼ်သၢင်ဝႃႈ သူၸဝ်ႈႁဵတ်းၵဝ်ၶႃႈႁဵတ်းသင်လႃႇ။ ၶုၼ်သၢင်ၸင်ႇဝႃႈ ၵွပ်ႈပိူဝ်ႈၸဝ်ႈႁဵတ်းဢမ်ႇလီ ၵွပ်ႈပိူဝ်ႈၸဝ်ႈႁဵတ်းလွင်ႈၽိတ်း ထမ်းတြႃးလႄႈ လႆႈမႃးသင်ႇသွၼ် ပေႃးဢမ်ႇၵိၼ်ၼပ်ႉ ၵေႃႈၸၢတ်ႈၼႃႈ ႁႂ်ႈမႂ်းၵႂႃႇတၢႆပဵၼ် တူဝ်ဢၼ်မီး 10 ႁူဝ် 10 မိုဝ်း 20 မိုဝ်း မီး 10 ႁူဝ် မီး 20 မိုဝ်း မႃးႁဝ်းတေႃႇသူႈၵၼ်ထႅင်ႈ။ မိူဝ်ႈၽြႃးၸဝ်ႈလၢတ်ႈမၼ်းၸိူင်ႉၼၼ်ၼႆၵေႃႈ တႅပ်းၶေႃးမၼ်းပႅတ်ႈ ႁႂ်ႈမၼ်းတၢႆၵႂႃႇ မႃးၵိူတ်ႇပဵၼ် လင်ႇၵႃႇ 10 ႁူဝ် မီး 10 ႁူဝ်။ မိူဝ်ႈမၼ်းမီး 10 ႁူဝ်ၵေႃႈ မၼ်းမိူၵ်ႈထႅင်ႈ ႁဵတ်းၵူၼ်းမိူင်းတၢႆ ႁဵတ်းၵူၼ်းသိုၵ်းမၼ်းတၢႆ ၸင်ႇ လႆႈမႃးပဵၼ်ၸၢတ်ႈၼႆႉၵေႃႈ ၶိုၼ်းၺႃးထႅင်ႈ ၶုၼ်သၢင်ၶဝ်ၸဝ်ႈ မႃးၵိူတ်ႇပဵၼ်ၵူၼ်း မႃးယူႇၼႂ်းတူဝ်ၵူၼ်းႁႂ်ႈလႄႈ သင်ႇသွၼ်မၼ်းထႅင်ႈ တႅပ်းၵေႃႈႁူဝ်မၼ်းထႅင်ႈၵမ်း။ ၼႆႉလွင်ႈပဵၼ် ပေႃးလုင်းသြႃႇမီးၶၢဝ်းယၢမ်း ၸင်ႇၵွႆႈမႃးဢၢၼ်ႇၼႄ ၸင်ႇၵွႆႈမႃးၶႆႈၼႄ ၶႅမ်ႉၶႅမ်ႉ လွင်ႈဝႃႈလင်ႇၵႃႇ 10 ႁူဝ် ပေႃးတေႁုပ်ႈႁေလွတ်ႈ ပေႃးတေႁုပ်ႈႁေလၢတ်ႈ ၵႅပ်ႈၵႅပ်ႈၵေႃႈ မၼ်းႁဵတ်းဢမ်ႇလီ မၼ်းႁဵတ်းၽိတ်း လႄႈ လႆႈၶၢမ်ႇ တၢင်းၽၢႆႇဢၼ်တြႃးမၢၼ်ႇမႅၼ်ႈသင်ႇသွၼ် ႁႂ်ႈမၼ်းလူႉလႅဝ်လႄႈ မူၺ်ႉမွတ်ႇၵႂႃႇ လင်ႇၵႃႇ 10 ႁူဝ်ၵေႃႈ လႆႈတၢႆၵႂႃႇထႅင်ႈသေလႄႈ ယဝ်ႉၸၢတ်ႈမၼ်းၵေႃႈ ပဵၼ်မႃးၸိူင်ႉၼၼ်။ ပေႃးၶႂ်ႈႁူႉ လုင်းသြႃႇတေၶႆႈၼႄလႆႈမူတ်းမူတ်းၼႃႇ ငဝ်ႈတေႃႇပၢႆ ဢမ်ႇမူင်ႈႁၢႆ ၵႃႈၼင်ႇတွင်းလႆႈ တေလႆႈယိၼ်းယူႇ ပေႃးၶႂ်ႈယိၼ်းၵေႃႈ ယွၼ်းမႃးၵေႃႈလႆႈ။ ၵူၺ်းၵႃႈ ပေႃးတေၶႆႈလွင်ႈၼၼ်ႉၵေႃႈ တေလႆႈၶႆႈငဝ်ႈတေႃႇပၢႆ တေၸႂ်ႉၶၢဝ်းယၢမ်းယူႇ 2 ၸူဝ်ႈမူင်း ပမၢၼ်းၵႃႈၼၼ်ႉ။ ပေႃးမွၵ်ႈ 2 ၸူဝ်ႈမူင်း တေလႆႈႁူႉဝႃႈ ပဵၼ်မႃးၸိူင်ႉႁိုဝ် လႄႈ ႁဵတ်းႁိုဝ်လႄႈ လႆႈၶိုၼ်းသဵင်ႈၵႂႃႇ လင်ႇၵႃႇသိပ်းႁူဝ်ၼၼ်ႉ။ ၵွပ်ႈပိူဝ်ႈဝႃႈ ၼႂ်းမိူင်းၵူၼ်းၼႆႉ ပေႃးၽႂ်လႆႈယွၼ်းသူး သေလႄႈ လႆႈမႃး လႆႈလီ လႆႈပဵၼ် လႆႈၶိုၼ်ႈယႂ်ႇမႂ်ႇသုင်ႁေ လႆႈပဵၼ်ၸဝ်ႈပဵၼ်ၶုၼ်ႁေ ပေႃးၶိုၼ်းႁဵတ်းဢမ်ႇတြႃး ပေႃးၼႆ မၼ်းၵေႃႈၶိုၼ်းသုတ်းသဵင်ႈၵႂႃႇ ၶိုၼ်းလႆႈလူႉလႅဝ်ၵႂႃႇ ၶိုၼ်းလႆႈၵူၼ်ႇပင်းၵႂႃႇ မိူၼ်ၼင်ႇဢၼ်သူၸဝ်ႈႁၼ်ၼၼ်ႉၼႃႇ။ ယွၼ်းပၢင်းပေႃႈသြႃႇတူၺ်းပၼ် မိူင်းတႆးႁဝ်း မိူဝ်ႈလႂ်တေၵတ်းယဵၼ် ၵူၼ်းဝၢၼ်ႈ ၵူၼ်းမိူင်း ပိူၼ်ႈႁွင်ႉဝႃႈ ပေႃႈၽႃႉမႄႈမိူင်း မၼ်းယူႇတီႈသူၸဝ်ႈ ယွၼ်းဢဝ်ၶႃႈ။ ပေႃးသူၸဝ်ႈၶႂ်ႈလႆႈ သူၸဝ်ႈလူဝ်ႇယွၼ်းဢဝ်။ ၶႃႈႁဝ်းပဵၼ်ၵူၼ်းႁဵၼ်းတြႃးမႃး၊ ၶႃႈႁဝ်းပဵၼ်ၵူၼ်းႁူႉလွင်ႈလေႃးၵ လွင်ႈသရႃႇမႃး။ ၶႃႈတေလၢတ်ႈၼႄသူၸဝ်ႈ လွၵ်းလၢႆး ၶႂ်ႈလႆႈလွင်ႈတၢင်းၵတ်းယဵၼ်ၼႆႉ လူဝ်ႇယွၼ်းဢဝ်။ ၼမ်ႇပၢတ်ႈၼိုင်ႈ လူဝ်ႇလႆႈယွၼ်းဢဝ်၊ ပေႃးဢမ်ႇယွၼ်းဢမ်ႇလႆႈ။ မၼ်းမိူၼ်ၸိူင်ႉၼင်ႇ ပေႃးႁဝ်းၶႂ်ႈမီးသမႃႇထိ ႁဝ်းလူဝ်ႇၼင်ႈသမႃႇထိ။ ပေႃးႁဝ်းမီးသမႃႇထိ ႁဝ်းၸင်ႇၵွႆႈမီးပိင်ႇၺႃႇ။ ပေႃးမီးပိင်ႇၺႃႇ ၸင်ႇၵွႆႈၸၢင်ႈလၢတ်ႈမႅၼ်ႈ ႁဵတ်းမႅၼ်ႈမဵဝ်းမၼ်း လႄႈ ဢွင်ႇပေႉ။ ၼႆႉပဵၼ်ဢၼ်တႄႉၶႃႈ။ ပေႃးႁဝ်းၶႂ်ႈမီးပႃႇရမီႇ ႁဝ်းၵေႃႈလူဝ်ႇၼင်ႈသမႃႇထိ။ ပေႃးၼင်ႈသမႃႇထိ ႁဝ်းတေမီးသတိ။ ပေႃးမီးသမႃႇထိ မီးသတိ ႁဝ်းတေမီးပိင်ႇၺႃႇ။ ပေႃးႁဝ်းမီးပိင်ႇၺႃႇ ႁဝ်းတေႁဵတ်းႁိုဝ်ႁဵတ်းလႃႇ၊ ႁဝ်းတေႁဵတ်းႁိုဝ်လၢတ်ႈလႃႇ ႁႂ်ႈႁဝ်းပူၼ်ႉလွတ်ႈတၢင်းယၢပ်ႇၽိုတ်ႇ ႁဝ်းမီးလၢႆးႁဵတ်းၵမ်းလဵဝ်။ မိူဝ်ႈလဵဝ်ၼႆႉ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈၵတ်းယဵၼ် ပေႃးၶႂ်ႈပူၼ်ႉၽေးၶဵၼ် ႁႂ်ႈဢွၼ်ၵၼ် တိူင်ႇၽႃႉဝၢၼ်းၽီ ႁႅၼ်းဢူတ်ႇမွၵ်ႇႁေ ၶဝ်ႈတႅၵ်ႇႁေ ၵႃႈၼႆႉၵူၺ်း။ ၶူဝ်ႈၶဝ်ႈတႅၵ်ႇ ႁဵတ်း မီးမွၵ်ႇႁေ မီးၶဝ်ႈတႅၵ်ႇႁေ ၽွမ်ႉၵၼ် ၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈၼႃး ၵူႈဢိူင်ႇၵူႈမိူင်း တိူင်ႇၽႃႉဝၢၼ်းၽီ။ ပေႃးႁဝ်းတိူင်ႇၽႃႉဝၢၼ်းၽီယဝ်ႉ ၽွမ်ႉၵၼ် ၵူႈၵေႃႉ ဢဝ်မၢၵ်ႇၽိတ်ႉ ၵူႈၵေႃႉဢဝ်ၵိူဝ်ၼႃႇ၊ ၵူၼ်းၼိုင်ႈၵေႃႉၼိုင်ႈၵမ် ဢဝ်မႃး မၢၵ်ႇၽိတ်ႉလႅင်ၼႆႉ မၢၵ်ႇၽိတ်ႉႁႅင်ႈၼႆႉ ၼိုင်ႈၵေႃႉၼိုင်ႈၵမ်၊ ၵိူဝ်ၵေႃႈ ၼိုင်ႈၵေႃႉၼိုင်ႈၵမ် ဢဝ်မႃးၸူႉၵၼ်။ ပေႃးႁဝ်းတိူင်ႇၽႃႉဝၢၼ်းၽီယဝ်ႉၼႆ ႁဝ်းၵေႃႈၵိၼ် ႁဝ်းၵေႃႈၵိၼ်။ သိုၵ်းၸုမ်းလႂ် ဢၼ်ႁဝ်းဢမ်ႇၵျိူၵ်ႈၼၼ်ႉ၊ သိုၵ်းၸုမ်းလႂ် ဢၼ်ႁဝ်းဢမ်ႇၵျိူၵ်ႈ ႁဝ်းၵေႃႈၵိၼ် ႁႂ်ႈၶဝ်လူႉလႅဝ် သဵင်ႈသဵင်ႈ ၼႃႇ။ ပေႃးႁဝ်းဢမ်ႇၵျိူၵ်ႈမၢၼ်ႈ ပေႃးႁဝ်းဢမ်ႇၵျိူၵ်ႈမၢၼ်ႈ ပေႃးဝႃႈမၢၼ်ႈမႃးၼိပ်ႉၸၢၵ်ႈႁဝ်း ပေႃးမၢၼ်ႈမႃးပေႉၵိၼ်ႁဝ်း ၼႃႇ ပေႃးႁဝ်းဢမ်ႇၵျိူၵ်ႈမၢၼ်ႈ ႁဝ်းၵေႃႈႁဵတ်းတင်းမၢၼ်ႈ။ ပေႃးႁဝ်းဢမ်ႇၵျိူၵ်ႈၶႄႇ ႁဝ်းၵေႃႈႁဵတ်းတင်းၶႄႇ။ ပေႃးႁဝ်းဢမ်ႇၵျိူၵ်ႈၽႂ် ႁဝ်းၵေႃႈႁဵတ်းတင်းဢၼ်ၵေႃႉၼၼ်ႉ ဢၼ်တီႈပိူၼ်ႈမႃးႁဵတ်းဢမ်ႇလီတီႈႁဝ်းၼၼ်ႉ လူဝ်ႇလႆႈမီးလွင်ႈမီးတၢင်းမၼ်းသေ ၸင်ႇၵွႆႈႁဵတ်း။ ပေႃးၼမ်ႉတႃဢမ်ႇတူၵ်းသၢမ်ပွၵ်ႈ ယႃႇပေႁဵတ်း။ ပေႃးဢမ်ႇလႆႈၼမ်ႉတႃတူၵ်း ယႃႇပေႁဵတ်းလႃးလႃး။ ပေႃးလႆႈၼမ်ႉတႃတူၵ်း ယွၼ်ႉမၼ်းႁဵတ်းတႄႉ ပေႃးႁဵတ်းၵေႃႈတိူဝ်ႉ။ ပေႃးပိူၼ်ႈဢမ်ႇၽိတ်း ႁဝ်းၵႂႃႇႁဵတ်းတႄႉ မၼ်းတိူဝ်ႉ။ ဢၼ်ပိူၼ်ႈႁဵတ်းႁဝ်းလႆႈၼမ်ႉတႃတူၵ်း ၼမ်ႉတႃယွႆႉၼၼ်ႉၼႃႇ ပေႃးႁဝ်းၵႂႃႇႁဵတ်းတိူဝ်ႉၵမ်းလဵဝ်။ ႁဝ်းၽွမ်ႉၵၼ်တင်းဝၢၼ်ႈတင်းၼႃး ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၵူၼ်း သေႃႇၵၼ်လၢတ်ႈၵၼ် ပူႇၵၢင်ႉတွႆႇမွင်းႁႂ်ႈသေႃႇဢႃႈ ထွမ်ႇထွမ်ႇဢေႃႈ ၵူၼ်းဝၢၼ်ႈၵူၼ်းမိူင်း ၽွမ်ႉၵၼ်ၶူဝ်ႈၶဝ်ႈတႅၵ်ႇမႃးလႄႈ ဢဝ်မွၵ်ႇမႃး ဢဝ်ၶဝ်ႈတႅၵ်ႇမႃး ႁႅၼ်းဢူတ်ႇမွၵ်ႇ တင်းမွၵ်ႇတင်းၶဝ်ႈတႅၵ်ႇမႃးလႄႈ ႁဝ်းတေဝႆႈၸဝ်ႈဝၢၼ်ႈၸဝ်ႈမိူင်း ႁဝ်းတေတိူင်ႇၽႃႉဝၢၼ်းၽီ မႃးၸူႉၵၼ်လႄႈ ႁႂ်ႈပူႇၵၢင်ႉသေႃႇ ပေႃးဝႃႈသေႃႇယဝ်ႉၼႆၵေႃႈ မႃးၸူႉၵၼ်။ ပေႃးၸူႉၵၼ် မီးၵေႃႉ မီးၶဝ်ႈတႅၵ်ႇႁေ မွၵ်ႇႁေ ၵႃႈၼၼ်ႉပေႃးယဝ်ႉၼႃႇ။ ၵူၼ်းဢၼ်မေႃၵၢဝ်ႇ ၵူၼ်းဢၼ်ႁူႉလွင်ႈ ၵူၼ်းဢၼ်မေႃမီးပိင်ႇၺႃႇ တိူင်ႇၽႃႉဝၢၼ်ႈၽီ ပေႃးတိူင်ႇၽႃႉဝၢၼ်ႈၽီဢႃႉ သႂ်ႇၾႆးၵိုၼ်းၵိုၼ်း သႂ်ႇၽိုၼ်းၼမ်ၼမ်။ ပေႃးၾႆးၵိုၼ်းၽိုၼ်းလုၵ်ႉဢႃႉ ၽိုၼ်းၼမ်ၾႆးလုၵ်ႉဢႃႉၼႆ ဢဝ်ၵိူဝ် ဢဝ်မၢၵ်ႇၽိတ်ႉ ၽွမ်ႉၵၼ်ၵိၼ် ၽွမ်ႉၵၼ်လၢတ်ႈ ၽွမ်ႉၵၼ်ယွၼ်းသူး ယၢၼ်ႇသူၼႆႉ ႁႂ်ႈႁၢႆသဵင်ႈသဵင်ႈ၊ ၽူႈၶဵၼ်ၼႆႉ ႁႂ်ႈႁၢႆသဵင်ႈသဵင်ႈ၊ ၵူၼ်းဢၼ်မႃးပၼ်ၽေးႁဝ်း ၵူၼ်းဢၼ်မႃးပၼ်ယၢၼ်ႇသူႁဝ်း ၵူၼ်းဢၼ်မႃးပၼ်ႁဝ်းလိူတ်ႇမႆႈ ၵူၼ်းဢၼ်မႃးပၼ်တုၵ်ႉၶႁဝ်း လၢတ်ႈၸိုဝ်ႈႁႂ်ႈၼႃႇ၊ လၢတ်ႈၸိုဝ်ႈၵေႃႉၼၼ်ႉ လၢတ်ႈၸိုဝ်ႈႁဝ်း လၢတ်ႈၸိုဝ်ႈႁဝ်း လၢတ်ႈၸိုဝ်ႈၵေႃႉၼၼ်ႉဝႃႈ ၵဝ်တေၵိၼ်မႂ်း ႁႂ်ႈမႂ်းပဵၼ်ၼၼ်ပဵၼ်ၼႆ၊ ၵဝ်တေၵိၼ်မႂ်း ႁႂ်ႈမၼ်းပဵၼ်ၼၼ်ပဵၼ်ၼႆ၊ ၵဝ်တေၵိၼ်မႂ်း ႁႂ်ႈမၼ်းပဵၼ်ၼၼ်ပဵၼ်ၼႆၼႆ ဝႃႈတႄႉတႄႉ ဝႃႈလင်လင်။ မိူၼ်ၼင်ႇႁဝ်းထႃႉလုၵ်ႈဢွၼ်ႇၼၼ်ႉၼႃႇ၊ ပေႃးႁဝ်းထႃႉလုၵ်ႈဢွၼ်ႇၼႆ ႁဝ်းလူဝ်ႇၶိုၼ်ႈသဵင်ယႂ်ႇယႂ်ႇ ဝႆႉၼႃႈၶဵင်ႈ ၶဵင်ႈၼႃႈၶဵင်ႈတႃ ႁေၵေႃႈဝႃႈ ႁဵတ်းၼၼ် ႁႂ်ႈဢဝ်ၵိူဝ် ဢဝ်မၢၵ်ႇၽိတ်ႉသႂ်ႇၾႆး ယဝ်ႉၵေႃႈသူးတွင်း ယဝ်ႉၵေႃႈယၢတ်ႇၼမ်ႉ ယၢတ်ႇၼမ်ႉပႅတ်ႈၼႃႇ။ ပေႃးႁဵတ်းၼၼ်ၼႆ တိူဝ်ႉၵမ်းလဵဝ် ၼႆႉ ပေႃးၶႂ်ႈၵတ်းယဵၼ်။ မိူဝ်ႈၵႆႈမီးၵေႃႉၼိုင်ႈ တၢင်တူဝ်ၵူၼ်းမိူင်းတႆး လႆႈထၢမ်မႃးဝႃႈ ႁဵတ်းၸိူင်ႉႁိုဝ်ၶႃႈလႃႇ လုင်းသြႃႇ ႁႂ်ႈဝၢၼ်ႈမိူင်းတႆးႁဝ်းၵတ်းယဵၼ် ယွၼ်းၽိတ်ႈပၢင်းပေႃႈသြႃႇ တူၺ်းပၼ်မိူင်းတႆးႁဝ်းၼႆႉ ၼႄႉ တူၺ်းပၼ်ဢဝ်ၶႃႈ ႁေႃးပၼ်ဢဝ်ၶႃႈ။ ပေႃးၶႂ်ႈၵတ်းယဵၼ် ပေႃးၶႂ်ႈပူၼ်ႉၽေးၶဵၼ် ႁဵတ်းဢဝ်ႁင်းၵူၺ်း။ ၵႃႇယၵၢမ်ႇ ဢၼ်တူဝ်ၸဝ်ႈၵဝ်ႇလႆႈႁဵတ်းၼၼ်ႉ လီလိူဝ်ပိူၼ်ႈ။ မၼေႃးၵၢမ်ႇ ဢၼ်တူဝ်ၸဝ်ႈၵဝ်ႇလႆႈဝူၼ်ႉ၊ ဝၸီႇၵၢမ်ႇ ဢၼ်တူဝ်ၸဝ်ႈၵဝ်ႇလႆႈလၢတ်ႈ ဢမ်ႇပႆႇတၢၼ်ႇၵႃႇယၵၢမ်ႇ။ ၵႃႇယၵၢမ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းသၢင်ႈၼၼ်ႉၼႃႇ လီလိူဝ်ပိူၼ်ႈ။ ပေႃးႁဝ်းႁဵတ်းတၢင်းလူႇ တူဝ်ႁဝ်းလႆႈလူႇၵေႃႉလဵဝ် လႆႈၵုသူဝ်ႇယႂ်ႇလိူဝ်ပိူၼ်ႈ။ ပေႃးႁဝ်းႁဵတ်းသင် ႁႂ်ႈတူဝ်ႁဝ်းလႆႈႁဵတ်းၼၼ်ႉၼႃႇ ထိတီႈၼဵတ်းမၼ်း ထိတီႈယမ်မၼ်းလိူဝ်ပိူၼ်ႈဢႃႉ၊ ၸပ်းတီႈၼဵတ်းမၼ်းဢႃႉ ၸပ်းတီႈယမ်မၼ်းလိူဝ်ပိူၼ်ႈဢႃႉ၊ ၺႃးႁႂ်ႈၼဵၼ်ယမ်မၼ်းလီႁႂ်ႈပိူၼ်ႈဢႃႉၼႃႇ။ ၵေႃႉတီႈလႆႈၸဵပ်းၸႂ် ၼမ်ႉတႃတူၵ်းၼၼ်ႉၼႃႇ တိူဝ်ႉၵမ်းလဵဝ်။ ၵေႃႉလႂ်လႆႈၸဵပ်းၸႂ်လႄႈ ၼမ်ႉတႃတူၵ်း ၵေႃႉၼၼ်ႉၵႂႃႇႁဵတ်းဢႃႉ တိူဝ်ႉၵမ်းလဵဝ်။ မႂ်ႇသုင်ၶႃႈ။ လႆႈႁၼ်ဢၵျူဝ်းၵမ်းလဵဝ်ၶႃႈ။ ႁၼ်ၽွၼ်းလီၵမ်းလဵဝ်ၶႃႈ။ ၶႃႈႁဝ်းၵိူတ်ႇမႃးပဵၼ်သြႃႇ ၸိုဝ်ႈၶႃႈၵေႃႈ ပေႃႈမႄႈ သြႃႇသမႃး ၶူးပႃးၸၢၼ်တၢင်ႇပၼ် ၸိုဝ်ႈၶႅမ်ႉ ၸိုဝ်ႈလီ ၸိုဝ်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁွင်ႉဝႃႈ ၸၢႆးမိူင်းလီ ၸၢႆးမိူင်းလီ။ ပေႃးၵေႃႉယႂ်ႇမႃးၵေႃႈ ပဵၼ်ၸဝ်ႈသၢင်ႇၵေႃႈ ၸဝ်ႈသၢင်ႇမိူင်းလီ၊ ပေႃးပဵၼ်မုၼ်ၸၢင်းၵေႃႈ မုၼ်ၸၢင်းမိူင်းလီ၊ ၵေႃႈလႆႈပဵၼ်ၶူးသွၼ်ၵေႃႈ ႁွင်ႉဝႃႈ ၶူးသွၼ် ၶူးမိူင်းလီ၊ မႃးပဵၼ်သြႃႇ ပီႈၼွင်ႉၵေႃႈ ႁွင်ႉသြႃႇမိူင်းလီ၊ ၵေႃႈၸိုဝ်ႈၶႃႈလီ၊ ၸိုဝ်ႈၶႃႈၼႆႉပဵၼ် ၸိုဝ်ႈၶႃႈၼႆႉပဵၼ်ဢၼ်လီ၊ တေတွၼ်ႈပၼ်ၶေႃႈၵႂၢမ်းလီ၊ တေတွၼ်ႈပၼ်လၢႆးလီ လွၵ်းလၢႆး ႁႂ်ႈဢၼ်ၵူၼ်းမိူင်းတႆးလႆႈလီ။ ၶႃႈတေဢဝ်လွင်ႈလီ မႃးတၢင်ႇလၢတ်ႈ ၼႂ်းၸိူဝ်ႉၸၢတ်ႈတႆး ၽူႈထွမ်ႇငိၼ်းတင်းလၢႆ။ ပေႃးၽႂ်ၶႂ်ႈႁဵတ်းၸွမ်းၵေႃႈ ဢဝ်ၵႂႃႇႁဵတ်း။ တီႈၵဝ်ၶႃႈတၢင်ႇလၢတ်ႈၼႆႉ ၵဝ်ၶႃႈႁူႉသိုၵ်းပိုၼ်း သိုၵ်းပိုၼ်းၽြႃးၸဝ်ႈ သိုၵ်းပိုၼ်းၸဝ်ႈၶုၼ်သၢင် သၢင်ၵေႃႇၽႃႉ လႃႉၵေႃႇမိူင်း။ ပေႃးတၢင်းထႆးၼႆႉ ပိူၼ်ႈႁွင်ႉဝႃႈ တြီထဵပ်ႈ တြီထဵပ်ႈ။ ပေႃးတၢင်းမၢၼ်ႈတႄႉဝႃႈ တြိထေဝ မႁႃႇပျႃႇမႃႇ မႁႃႇပျႃႇမႃႇၼႆႉ တြိၼႆႉ ပွင်ႇဝႃႈသၢမ်ၶႃႈ။ တြိၼႆႉ ပွင်ႇဝႃႈသၢမ်၊ ပျႃႇမႃႇၼႆႉ ပွင်ႇဝႃႈ ၶုၼ်သၢင်ၼႃႇ။ ပေႃးတၢင်းထႆးၼႆႉ ၶဝ်ႁွင်ႉ ၽူမ်၊ ပေႃးဢမ်ႇၼၼ်ၵေႃႈ ႁွင်ႉထဵပ်ႈ။ လွင်ႈပိုၼ်းဢၼ်ပဵၼ်မႃး သၢင်ၵေႃႇၽႃႉ လႃႉၵေႃႇမိူင်း ႁဝ်းၶႃႈလႆႈႁူႉလႆႈႁဵၼ်းမႃး လီလီငၢမ်းငၢမ်း။ ၼႂ်းလေႃးၵၼႆႉ မီးလၢႆးႁဵတ်းမၼ်းၵူႈမဵဝ်းဢႃႉ။ ပေႃးသူၸဝ်ႈၶႂ်ႈႁူႉ ႁႂ်ႈသူၸဝ်ႈထၢမ် ႁဝ်းၶႃႈတေလၢတ်ႈ။ ဢၼ်သူၸဝ်ႈၶႂ်ႈႁူႉၼၼ်ႉ ထၢမ်လႆႈ၊ ႁဝ်းၶႃႈတေၸီႉၼႄ လၢတ်ႈၼႄလႆႈ။ ႁႂ်ႈလီလိူဝ်ၵဝ်ႇ ႁႂ်ႈလီသေဢွၼ်တၢင်းသေၵဝ်ႇ ၼႃႇ ႁႂ်ႈပူၼ်ႉတၢင်းမႆႈ ႁႂ်ႈပူၼ်ႉတၢင်းတုၵ်ႉၶ ႁဵတ်းလႆႈၶႃႈ။ ၵူၺ်းၵႃႈ တူဝ်ၸဝ်ႈၵဝ်ႇလူဝ်ႇလႆႈႁဵတ်းၼႃႇ တူဝ်ၸဝ်ႈၵဝ်ႇလူဝ်ႇလႆႈႁဵတ်း တူဝ်ၸဝ်ႈၵဝ်ႇ လၢတ်ႈၵေႃႈတေလႆႈလၢတ်ႈ ႁဵတ်းၵေႃႈတေလႆႈႁဵတ်း။ ပေႃးၸဝ်ႈၵဝ်ႇလူဝ်ႇ ပေႃးၸဝ်ႈၵဝ်ႇလူဝ်ႇလွင်ႈသင် တူဝ်ၸဝ်ႈၵဝ်ႇၼႆႉလႄႈ လမ်ႇလွင်ႈလိူဝ်ပိူၼ်ႈ။ တူဝ်ၸဝ်ႈၵဝ်ႇတေလႆႈႁဵတ်း တေလႆႈလၢတ်ႈ တေလႆႈႁဵတ်း။ ၸဝ်ႈၵဝ်ႇဝူၼ်ႉ ၸဝ်ႈၵဝ်ႇလၢတ်ႈ ၸဝ်ႈၵဝ်ႇႁဵတ်း မၼ်းၸင်ႇၵွႆႈ တိူဝ်ႉဢၼ်ၼဵတ်းမၼ်း တိူဝ်ႉဢၼ်ယမ်မၼ်းၼႃႇ။ ပေႃးဝႃႈ ၼႂ်းပိုၼ်း ပုတ်ႉထၵေႃးတမ ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ မိူဝ်ႈၶုၼ်လူင် ၶုၼ်ႁေႃၶမ်း ဢသေႃးၵ ထမ်ႇမရႃႇၸႃႇ မႁႃႇရႃႇၸႃႇ ၶုၼ်ႁေႃၶမ်းလူင် ဢသေႃးၵၼႆႉ ႁဵတ်းၵွင်းမူး 84,000 ႁႂ်ႈပဵၼ်ၶိူင်ႈမၢႆ တီႈတွင်းၵိုမ်း ဢမ်ႇလူင်ဢမ်ႇလိုမ်း ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ။ မိူဝ်ႈမၼ်းၸဝ်ႈႁဵတ်းယဝ်ႉ ၵွင်းမူး 84,000 ၼႆႉ မၼ်းၸဝ်ႈတေတၢင်ႇထီးမၼ်း ၽႃႉၽႃႇပႅတ်ႈၵွင်းမူး ထိင်းပုတ်းပႅတ်ႈ ထိင်းတူၵ်းပႅတ်ႈ။ ၵူၼ်းဢၼ်ပႃႈတႂ်ႈမိူဝ်းတၢင်ႇလၢတ်ႈဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း တေႁဵတ်းပွႆးတၢင်ႇထီးၼႆႉ တေယၢတ်ႇၼမ်ႉၼႆႉ ပႆႇၸၢင်ႈယၢတ်ႇၶႃႈ ပႆႇၸၢင်ႈႁဵတ်း။ ၵွပ်ႈပိူဝ်ႈဝႃႈ ၵွင်းမူးၼႆႉ လူမ်းပတ်ႉထီးမၼ်းႁၵ်း လူဝ်ႇလႆႈၶိုၼ်းမႄးၵုမ်းလုမ်းလႃးၶိုၼ်းၵွၼ်ႇၶႃႈ။ မိူဝ်ႈလႂ်ၵေႃႈႁဵတ်းၼၼ် မိူဝ်ႈလႂ်ၵေႃႈႁဵတ်းၼၼ်။ ၵမ်းၼႆႉ ၶုၼ်ႁေႃၶမ်း ဢသေႃးၵၼႆႉ ၶုၼ်ႁေႃၶမ်းလူင် ဢၼ်ႁဵတ်းၵွင်းမူး 84,000 ၼႆႉ ၸင်ႇၵႂႃႇထၢမ် ၸဝ်ႈရႁၼ်းတႃႇၶဝ် ထၢမ်ဝႃႈ ၶႃႈတၵႃႇလူင် ၶႃႈတၵႃႇတေႃႇၽြႃးပဵၼ်ၸဝ်ႈႁဝ်း ၶႃႈၽြႃးတၵႃႇ ၽြႃးပဵၼ်ၸဝ်ႈႁဝ်း ႁဵတ်းၵွင်းမူးၼႆႉ ႁဵတ်းယဝ်ႉ တေႁဵတ်းပွႆးယၢတ်ႇၼမ်ႉဢႃႈ ႁဵတ်းသင်လႄႈ ၺႃးၽႃႉၽႃႇ ၺႃးလူမ်းႁႅင်းပတ်ႉဢဝ်ထိင်းႁၵ်းတိၵ်းတိၵ်းၶႃႈလႃႇ ၸဝ်ႈၶဝ်ၶႃႈ။ မိူဝ်ႈၶုၼ်ႁေႃၶမ်းလႆႈတွင်ႈထၢမ်ရႁၼ်းတႃႇ ရႁၼ်းတႃႇတင်းလၢႆ ၸင်ႇၼင်ႈသမႃႇထိ ၼင်ႈသမႃႇထိ ၶဝ်ႈၸၢၼ်ႇ ၶဝ်ႈၸၢၼ်ႇ ၼင်ႈၸၢၼ်ႇ ၼင်ႈသမႃႇထိ ၼင်ႈတူၺ်းဝႃႈ တေႁဵတ်းႁိုဝ်ၸွႆႈၶုၼ်ႁေႃၶမ်း တေတွပ်ႇၵႂၢမ်းထၢမ်ၶုၼ်ႁေႃၶမ်း ၸိူင်ႉႁိုဝ်ၼႆ ၶဝ်ၼင်ႈသမႃႇထိ။ ပေႃးၶဝ်ၼင်ႈသမႃႇထိၼႆ ၶဝ်ႁူႉႁၼ်ဝႃႈ မီးၸဝ်ႈသၢင်ႇဢွၼ်ႇပႃးၼိုင်ႈ တေၸွႆႈလႆႈ ၸဝ်ႈႁေႃၶမ်း။ မိူဝ်ႈၶဝ်ၸဝ်ႈၼင်ႈသမႃႇထိလႄႈ လႆႈႁူႉဝႃႈ မီးၸဝ်ႈသၢင်ႇဢွၼ်ႇပႃးၼိုင်ႈ ၸွႆႈလႆႈၼႆ ၶဝ်ၸင်ႇလဝ်ႈလၢတ်ႈ တၢင်ႇလၢတ်ႈၶုၼ်ႁေႃၶမ်းဝႃႈ မီးၶႃႈဢေႃႈ၊ တေမီးၸဝ်ႈသၢင်ႇဢွၼ်ႇပႃးၼိုင်ႈ ၸွႆႈၸဝ်ႈႁေႃၶမ်းလႆႈယူႇ၊ တေႁဵတ်းႁႂ်ႈၵွင်းမူးၼၼ်ႉ ၽႃႉဢမ်ႇၽႃႇထႅင်ႈ လူမ်းဢမ်ႇပတ်ႉႁၵ်းထႅင်ႈယဝ်ႉၶႃႈ။ ၵမ်းၼႆႉ ပေႃးလႆႈယိၼ်းၸိူင်ႉၼၼ် ၶုၼ်ႁေႃၶမ်းၵေႃႈဝႃႈ ပၢင်းမႃးလႄႈ ပေႃးၸိူင်ႉၼၼ်ၵေႃႈ ယွၼ်းၸဝ်ႈၶဝ်ပၢင်းမႃးပၼ် ပဵၼ်ၸဝ်ႈလႂ်ပႃးလႂ် ၶႃႈၶႂ်ႈႁူႉၸၵ်း ၶႂ်ႈလွင်းသွမ်း ၶႂ်ႈဝႆႈ ၶႂ်ႈပိုင်ႈဢိင် ႁႂ်ႈၸဝ်ႈမႃးၸွႆႈၼႃႈၵၢၼ်။ ၵမ်းၼႆႉ ၸဝ်ႈရႁၢၼ်း သၢၼ်ႇလႆႈမိၼ်လႆႈၵူႈပႃး ရႁၢၼ်းတႃႇၼႆႉ ၵူၺ်းၵႃႈ ၶဝ်ၸဝ်ႈၸင်ႇဝႃႈ ႁႂ်ႈၸဝ်ႈသွင်ၸဝ်ႈ ၵႂႃႇပၢင်းၸဝ်ႈဢုပၵုတ်ႈမႃး။ ပေႃးဝႃႈ ရႁၢၼ်းတႃႇၼႆႉ ပေႃးၶဝ်ၼင်ႈတြႃးၼႆႉ ၶဝ်ၸႂ်ႉတႃ ၶဝ်ၸႂ်ႉတႃထီႉသၢမ်ၼႆႉ သုၺၢၼ်ႇႁၼ်ၵူႈတီႈ ႁၼ်ၵူႈမဵဝ်း။ ၵမ်းၼႆႉ ရႁၢၼ်းတႃႇသွင်ပႃး ၸင်ႇႁူႉဝႃႈ ၸဝ်ႈဢုပၵုတ်ႈၼႆႉ ယူႇဝႆႉတီႈၼႂ်းမိူင်းၼၵႃး၊ ယူႇဝႆႉၼႂ်းၵျွင်း ဢၼ်ၼၵႃးၶဝ်ႁဵတ်းလူႇ မီးတီႈမိူင်းၼၵႃး။ ၸဝ်ႈရႁၢၼ်းတႃႇသွင်ပႃး ၸင်ႇၼင်ႈသမႃႇထိ ၶဝ်ႈၸၢၼ်ႇ ယဝ်ႉၵေႃႈ ဝိၼ်လူင်းၵႂႃႇ ဝိၼ်ၵႂႃႇႁွတ်ႈတီႈၸဝ်ႈဢုပၵုတ်ႈယူႇ တီႈၼႂ်းမိူင်းလၵႃး ၼႂ်းၼမ်ႉၼၼ်ႉ ၼႂ်းၼမ်ႉ ၼႂ်းပိုၼ်ႉၼမ်ႉၼၼ်ႉ။ ပေႃးၵႂႃႇႁွတ်ႈၵေႃႈ ၵႂႃႇလၢတ်ႈလွင်ႈတၢင်းမၼ်းၼႄၸဝ်ႈဢုပၵုတ်ႈ ႁႂ်ႈၸဝ်ႈဢုပၵုတ်ႈမႃးၸွႆႈ ၶုၼ်ႁေႃၶမ်း ဢသေႃးၵ ထမ်ႇမရႃႇၸႃႇ မႁႃႇရႃႇၸႃႇ ၶုၼ်လူင် ႁဵတ်းၵွင်းမူး 84,000 လူႇ ၵူၺ်းၵႃႈ ပေႃးတေယၢတ်ႇၼမ်ႉသမ်ႉ ထိင်းပုတ်းတိၵ်းတိၵ်း။ ၵမ်းၼႆႉ ၵႂႃႇလၢတ်ႈလွင်ႈတၢင်းဝႃႈ ၸဝ်ႈႁေႃၶမ်း တေယွၼ်းၽိတ်ႈပၢင်းၸဝ်ႈႁဝ်းမိူဝ်းၸွႆႈ။ ၸဝ်ႈဢုပၵုတ်ႈၵေႃႈ ၼင်ႈသမႃႇထိ ၸႂ်ႉတႃထီႉသၢမ် သုၺၢၼ်ႇ ႁၼ်ပွင်ႇၸႅင်ႈလႅင်းၸႂ် လွင်ႈၼၼ်ႉပဵၼ်လွင်ႈတႄႉ ၸိုဝ်ႈၸႂ်ႈယဝ်ႉၼႆ ၸဝ်ႈဢုပၵုတ်ႈလၢတ်ႈဝႃႈ ၸဝ်ႈၶဝ်တင်းသွင် ၸွႆႈမိူဝ်းဢွၼ်တၢင်းၶႃႈလႃႈ၊ ၶႃႈႁဝ်း တေမိူဝ်းၸွမ်းတၢင်းလင်ၶႃႈ။ ၸဝ်ႈၶဝ်တင်းသွင်ၸဝ်ႈ ၶႅၼ်းတေႃႈၸွႆႈမိူဝ်းပႂ်ႉၶႃႈတီႈၵျွင်း၊ ၶႃႈတေမိူဝ်းၸွမ်းတၢင်းလင် ဝႃႈၸိူင်ႉၼႆ။ မိူဝ်ႈၸဝ်ႈဢုပၵုတ်ႈ ႁပ်ႉၵႂၢမ်းပၢင်းယဝ်ႉၵေႃႈ ရႁၼ်းတႃႇသွင်ပႃးၵေႃႈ ၶိုၼ်းဝိၼ်လုၵ်ႉဢဝ်တီႈမိူင်းၼၵႃး ၶိုၼ်းဝိၼ်မႃးၶိုၼ်းတီႈမိူင်းၵူၼ်း သၢၼ်ႇမႃးၶိုၼ်းတီႈမိူင်းၵူၼ်း။ ၵူၺ်းၵႃႈ ၽိူဝ်ႇထိုင်သၢၼ်ႇမႃးထိုင်တီႈမိူင်းၵူၼ်းၼႆႉ ၸဝ်ႈဢုပၵုတ်ႈၼႆႉသမ်ႉ သၢၼ်ႇမႃး ဝႆးလိူဝ်ရႁၢၼ်းသွင်ပႃးထႅင်ႈၵွၼ်ႇ၊ ဝႆးလိူဝ်ၸဝ်ႈရႁၢၼ်းတႃႇၼၼ်ႉ မႃးထိုင်ဝႆႉဢွၼ်တၢင်း မႃးထိုင်ဢွၼ်တၢင်း။ ၵမ်းၼႆႉ ပေႃးထိုင်ရႁၢၼ်းၸဝ်ႈသွင်ပႃးမႃးထိုင်ၵေႃႈ ၸမ်ပေႃးႁၼ်ၸဝ်ႈဢုပၵုတ်ႈ မႃးပႂ်ႉဝႆႉ။ ၸဝ်ႈရႁၢၼ်းသွင်ပႃးၸင်ႇဝႃႈ ၸဝ်ႈႁဝ်း မီးၽုင်းတၼ်းၶူဝ်း ဝႆးလိူဝ်ႁဝ်းၸဝ်ႈ လၢႆပုၼ်ႈလူင်ၼႆ ႁဝ်းၶႃႈတိုၵ်ႉမႃးထိုင်တေႃႈလဵဝ်ၵူၺ်း။ ၸဝ်ႈႁဝ်းပေႃးမႃးၼင်ႈလိူဝ်ႁိူဝ်ႉႁႃယဝ်ႉ ၸဝ်ႈႁဝ်းၼႆႉမီးၽုင်းတၼ်းၶူဝ်း သုင်လိူဝ်ႁဝ်းၶႃႈဢေႃႈ ဝႃႈၸိူင်ႉၼႆ။ ၸဝ်ႈသၢင်ႇဢွၼ်ႇ ၸဝ်ႈဢုပၵုတ်ႈၵေႃႈဝႃႈ ပဵၼ်လူၺ်ႈဝုၼ်းပႃႇရမီႇ ၶုၼ်ႁေႃၶမ်း ပၢင်းမႃးလွင်ႈၸွႆႈ ၵွင်းမူး 84,000 ၵႃႈ ဝႃႈၸိူင်ႉၼႆ။ ၵမ်းၼႆႉ ၶုၼ်ႁေႃၶမ်းၵေႃႈ မႃးယွၼ်းထူပ်းတူဝ် ပႃးလႂ်ၶႃႈလႃႇ ၸွႆႈလႆႈ ၼႃႇ။ ရႁၢၼ်းၶဝ်တင်းလၢႆၵေႃႈ ၽွမ်ႉၵၼ် ဢဝ်မၢၵ်ႇတႃ လႄးၵႂႃႇတၢင်းၸဝ်ႈဢုပၵုတ်ႈ။ ၸဝ်ႈဢုပၵုတ်ႈၼႆႉ ပဵၼ်ၸဝ်ႈသၢင်ႇဢွၼ်ႇ ပႃးလဵၵ်ႉလဵၵ်ႉ ပဵၼ်ၸဝ်ႈသၢင်ႇဢွၼ်ႇ ပႃးလဵၵ်ႉလဵၵ်ႉ။ ၶုၼ်ႁေႃၶမ်းၼႆႉဝႃႈ ယွမ်ယွမ်လမ်လမ် ယွမ်ယွမ်ႁႅင်းႁႅင်း တေၸွႆႈလႆႈတႄႉႁိုဝ်ၼေႃႈ ၼႂ်းၸႂ်ၸဝ်ႈဝူၼ်ႉၸိူင်ႉၼႆ။ မၼ်းၸဝ်ႈဢမ်ႇတၵ်ႉသဵင် မၼ်းၸဝ်ႈၵေႃႈယုၵ်ႉမိုဝ်းဝႆႈ ၸဝ်ႈႁဝ်းၼႆႉၶႃႈ တေၸွႆႈလႆႈႁဝ်းၶႃႈ လွင်ႈႁဝ်းၶႃႈ ဢၼ်ႁဝ်းၶႃႈလူဝ်ႇၼႆႉၼႆႉ ပေႃးၸိူင်ႉၼၼ်ၵေႃႈ ယိၼ်းၸူမ်းၶႃႈယဝ်ႉ။ ၵူၺ်းၵႃႈ မိူဝ်ႈၽုၵ်ႈၼႆႉ ၸဝ်ႈရႁၢၼ်း ၵူႈၸဝ်ႈၵူႈပႃးလႄႈ ၸဝ်ႈဢုပၵုတ်ႈ ၶႅၼ်းတေႃႈ ၵျွၵ်ႉမိူဝ်းတုင်းသွမ်း တီႈၼႂ်းဝၢင်းႁေႃၶမ်းၶႃႈ။ ၶႃႈတေလွင်းသွမ်း ၵူႈၸဝ်ႈၵူႈပႃး ၵျွၵ်ႉမိူဝ်း ၵူႈၸဝ်ႈၵူႈပႃးၶႃႈ။ ၸဝ်ႈႁေႃၶမ်းၵေႃႈ ယုၵ်ႉမိုဝ်းဝႆႈ ပၢင်းရႁၢၼ်းၶဝ်ၸဝ်ႈ ႁႂ်ႈမိူဝ်းတုင်းသွမ်းၵူႈပႃး။ ပေႃးထိုင်မိူဝ်ႈၽုၵ်ႈၵၢင်ၼႂ်ၼႆႉ ပိူၼ်ႈၼုင်ႈလုင်ႇသင်ႇၵၢၼ်း ႁႂ်ႈရႁၢၼ်းတင်းလၢႆၵေႃႈ ပဵၼ်ထႅဝ် ႁႂ်ႈၵေႃႈ မိူဝ်းတုင်းသွမ်း ၼႂ်းဝၢင်းၶုၼ်ႁေႃၶမ်း။ ၶုၼ်ႁေႃၶမ်းၵေႃႈ လွင်းၵူႈပႃး ၵူႈပႃး ၵူႈပႃး လွင်းၶဝ်ႈလီၽၵ်းဝၢၼ် ၵူႈၸဝ်ႈၵူႈပႃး။ ရႁၢၼ်းတႃႇတင်းသဵင်ႈၼႆႉ ပိူၼ်ႈၵျွၵ်ႉမိူဝ်းၵႂႃႇမူတ်းဢႃႈ။ ၵိုတ်းၸဝ်ႈဢုပၵုတ်ႈၼႆႉ ၶုၼ်ႁေႃၶမ်းဢမ်ႇလွင်း ၶုၼ်ႁေႃၶမ်းဢမ်ႇလွင်း။ ၶုၼ်ႁေႃၶမ်းပၢင်းဝႃႈ ပၢင်းၸဝ်ႈႁဝ်းၵိုတ်းၵမ်းၼိုင်ႈ ၸဝ်ႈႁဝ်းၼႆႉဝႆႉပႃးတၢင်းလင်သုတ်း ပၢင်းဝႆႉၸဝ်ႈဢုပၵုတ်ႈပႃးလဵဝ်။ ၸဝ်ႈဢုပၵုတ်ႈၵေႃႈ ၸုၵ်းဝႆႉယူႇ။ ပေႃးၸဝ်ႈဢုပၵုတ်ႈႁူႉဝႃႈ ၸဝ်ႈႁေႃၶမ်းလူဝ်ႇလၢတ်ႈတေႃႇ ၵမ်းၼႆႉသမ်ႉ ၸဝ်ႈႁေႃၶမ်းၵေႃႈ လွင်းၶဝ်ႈလီၽၵ်းဝၢၼ် လွင်းၸဝ်ႈမႃး မၼ်းၸဝ်ႈႁွပ်ႇတင်းသပိတ်ႉႁေၵေႃႈ ၸွႆႈမႃးၶိုၼ်း မၼ်းၸွႆႈမႃးၶိုၼ်း။ ၵမ်းၼႆႉ ၶုၼ်ႁေႃၶမ်း ဢသေႃးၵ ထမ်ႇမရႃႇၸႃႇ မႁႃႇရႃႇၸႃႇ ၶုၼ်လူင်ၼႆႉ ၸင်ႇဝႃႈ ၸၢမ်းတူၺ်းၵွၼ်ႇၵႃႈ ၸဝ်ႈရႁၢၼ်းပႃးၼႆႉ ၸဝ်ႈသၢင်ႇပႃးၼႆႉ ယွမ်ယွမ်လမ်လမ် ဢမ်ႇမီးႁိၵ်ႈမီးႁၢၼ်ၵႃႈႁိုဝ် ႁဝ်းတေၸၢမ်းတူၺ်းၵွၼ်ႇ။ ၸႂ်ႈတႄႉ ဢမ်ႇၸႂ်ႈတႄႉ ၵျႃႉတႄႉ ဢမ်ႇၵျႃႉတႄႉ ႁဝ်းတေၸၢမ်းတူၺ်းၵွၼ်ႇ။ ပေႃးဝႃႈ ၸဝ်ႈဢုပၵုတ်ႈၼႆႉ ပႆမႃးမွၵ်ႈ ပူၼ်ႉဝၢင်းႁေႃၶမ်းမႃး ၶဝ်ၵေႃႈပွႆႇၸၢင်ႉငႃး ၸၢင်ႉငႃးဢၼ်ႁၢႆႉၼၼ်ႉၼႃႇ ၸၢင်ႉငႃးဢၼ်တီႈ ၸၢင်ႉသိုၵ်း ပေႃးၵႂႃႇတိုၵ်းသိုၵ်းၼႆႉ မၼ်းဢဝ်ငၢင်းတႅင်းၵူၼ်းသိုၵ်းႁေ ယဵပ်ႇတၢႆပႅတ်ႈ၊ ဢဝ်ငၢင်းတႅင်းၵူၼ်းသိုၵ်းႁေ ယဵပ်ႇတၢႆပႅတ်ႈၼႆႉ မၼ်းပဵၼ်ငႃး ၸၢင်ႉငႃး ၸၢင်ႉႁၢႆႉ ၸၢင်ႉသိုၵ်းၼႆႉ။ ၶုၼ်ႁေႃၶမ်းၸႂ်ႉပိူၼ်ႈၵႂႃႇပွႆႇၸၢင်ႉသိုၵ်း လမ်းလိုပ်ႈၸဝ်ႈဢုပၵုတ်ႈ။ ၸၢင်ႉၼႆႉ ပေႃးႁၼ်ၸဝ်ႈသၢင်ႇဢွၼ်ႇၵေႃႈ ႁွင်ႉ ႁႃႉ ႁႃႉ ႁႃႉ။ ႁဝ်းယိူင်ႈသဵင်ၸၢင်ႉၼႆႉ မၼ်းပိူၼ်ႈၵၼ်ၼေႃႈ၊ ႁဝ်းပဵၼ်ၵူၼ်းၼေႃႈ။ ၵမ်းၼႆႉ ၸၢင်ႉၵေႃႈ တေမႃးယဵပ်ႇၸဝ်ႈသၢင်ႇဢွၼ်ႇ။ ၸဝ်ႈဢုပၵုတ်ႈၼႆႉၵေႃႈ ႁူႉဝႃႈ ၶုၼ်ႁေႃၶမ်းၸၢမ်းမၼ်း ႁူႉ။ ၵမ်းၼႆႉ ၸဝ်ႈဢုပၵုတ်ႈၼႆႉ ၸုၵ်းဝႆႉၼႂ်းၵၢင်တၢင်း ပွႆႇႁႂ်ႈၸၢင်ႉၼႆႉမႃးထိုင်။ ပေႃးၸၢင်ႉၼႆႉမႃးထိုင် ၸဝ်ႈဢုပၵုတ်ႈၼႆႉ ပဝ်ႇၵႃႇထႃႇ ၸီႉသႂ်ႇၸၢင်ႉ ၶုၼ်ႁေႃၶမ်းၼႆႉ ၸၢင်ႉႁၢႆႉၼၼ်ႉ ယဵၼ်းပဵၼ်မၢၵ်ႇႁိၼ်လူင်ပႅတ်ႈ၊ ယဵၼ်းပဵၼ်မၢၵ်ႇႁိၼ်ပႅတ်ႈ။ ႁေၵေႃႈ ၸဝ်ႈဢုပၵုတ်ႈၵေႃႈ ၵျွၵ်ႉမိူဝ်းၵႂႃႇသုင်းသွမ်း၊ ၵျွၵ်ႉမိူဝ်းၵႂႃႇသုင်းသွမ်းတီႈၵျွင်း။ ၶုၼ်ႁေႃၶမ်းသမ်ႉဝႃႈ ဢေႈ ၸၢင်ႉၼႆႉ လိုပ်ႈၸဝ်ႈဢုပၵုတ်ႈၵႂႃႇတင်းႁိုင် ဢမ်ႇမႃးၶိုၼ်းၼႆ။ ၵူၼ်းသိုၵ်း ၵႂႃႇၸွမ်းတူၺ်းလူးၼႆ။ ပိူၼ်ႈၵေႃႈ ၶီႇၸၢင်ႉၶီႇမႃႉ ႁႂ်ႈၵႂႃႇတူၺ်း။ ၽိူဝ်ႇမႃးၶိုတ်းၸၢင်ႉၼႆႉ မႃးႁၼ်ၸၢင်ႉလူင်ၼႆႉ ပဵၼ်မၢၵ်ႇႁိၼ်လူင်ပႅတ်ႈဢႃႈ၊ ပဵၼ်မၢၵ်ႇႁိၼ်လမ်ၽိုတ်ႉၽိုတ်ႉပႅတ်ႈဢႃႈ။ ၵူၼ်းသိုၵ်းၸင်ႇမိူဝ်းလၢတ်ႈၸဝ်ႈႁေႃၶမ်းဝႃႈ ၸဝ်ႈႁေႃၶမ်းႁဝ်းၶႃႈ၊ ၸၢင်ႉလူင်ဢၼ် ၸၢင်ႉသိုၵ်းၼၼ်ႉ ၸၢင်ႉတိုၵ်းသိုၵ်းၸဝ်ႈႁဝ်းၼႆႉ ယဵၼ်းပဵၼ်မၢၵ်ႇႁိၼ်လူင်ဢႃႈ။ ႁဝ်းၵႂႃႇတွႆႇတူၺ်းလႃႈ ပဵၼ်မၢၵ်ႇႁိၼ်ဢိူဝ်ႈ၊ တွႆႇႁႂ်ႈၵေႃႈပဵၼ်မၢၵ်ႇႁိၼ်၊ ဢီးၵေႃႈဢမ်ႇတူင်ႉ ယုၵ်ႉၵေႃႈဢမ်ႇလႆႈ ပဵၼ်မၢၵ်ႇႁိၼ်လူင်ပႅတ်ႈယဝ်ႉၶႃႈ။ ၸဝ်ႈၶုၼ်ႁေႃၶမ်းၸင်ႇၶီႇမႃႉၶီႇၸၢင်ႉႁႂ်ႈမႃးတူၺ်း။ လႆႈမႃးႁၼ်၊ ပေႃးမႃးႁၼ်ယဝ်ႉၵေႃႈ ႁိူဝ်ႉ ၸဝ်ႈပႃးၼႆႉၼႆႉ ၽုင်းတၶူဝ်းၸဝ်ႈယႂ်ႇၵႄႈႁွႆႈ။ ၸဝ်ႈႁေႃၶမ်းၸင်ႇဢၢမ်းႁေၵေႃႈ ယုၵ်ႉမိုဝ်းဝႆႈသႃႇထုႁေ ၶီႇၸၢင်ႉၶီႇမႃႉ မႃးၸွမ်းဝႆႈထိုင်တီႈၵျွင်းၸဝ်ႈဢုပၵုတ်ႈ၊ မႃးလၢတ်ႈၸဝ်ႈဢုပၵုတ်ႈဝႃႈ ႁၵ်ႉၶႃႈတၵႃႇ လႆႈၸၢမ်းတူၺ်း ၽုင်းတၼ်းၶူဝ်းၸဝ်ႈႁဝ်း ၶႅၼ်းတေႃႈ ပွႆႇဝၢင်းၶၢင်းပၼ်ၶႃႈ၊ ၶႃႈၵၼ်ႇတေႃး ယႃႇႁႂ်ႈပဵၼ်ဝူတ်ႈပဵၼ်တၢမ်ႇ ယႃႇႁႂ်ႈပဵၼ်သဵၼ်ႈပဵၼ်ၼၢမ်သင်ၶႃႈၼႃႈ။ ၶုၼ်ႁေႃၶမ်းၵေႃႈ ယွၼ်းၵၼ်ႇတေႃးၶိုၼ်း။ မိူဝ်ႈၶုၼ်ႁေႃၶမ်းယွၼ်းၵၼ်ႇတေႃး ၸဝ်ႈဢုပၵုတ်ႈၵေႃႈဝႃႈ လႆႈယူႇ ဢမ်ႇပဵၼ်သင် ႁဝ်းႁူႉဝႃႈ တၵႃႇလူင်ၸၢမ်းႁဝ်း။ ၵမ်းၼႆႉ ၶုၼ်ႁေႃၶမ်းဝႃႈ ၸၢင်ႉၶႃႈၼႆႉ ၵႄႈၼႃႇ ပဵၼ်ၸၢင်ႉသိုၵ်း၊ ပေႃးမီးပၢင်တိုၵ်းသိုၵ်းၼႆႉ ၶႃႈၸႂ်ႉၸၢင်ႉၶႃႈၼႆႉ ၵႂႃႇတႅင်းၵႂႃႇယဵပ်ႇဢဝ်ၵူၺ်း၊ ၵႄႈၼႃႇ ၶႃႈတေယွၼ်းၸၢင်ႉၶႃႈ ႁႂ်ႈပဵၼ်ၸၢင်ႉၶိုၼ်း။ ၸဝ်ႈဢုပၵုတ်ႈၸင်ႇ ပဝ်ႇၼမ်ႉၼႆႉ သႂ်ႇၼႂ်းတဝ်ႈႁေ ဢဝ်ယိုၼ်ႈပၼ်ၶုၼ်ႁေႃၶမ်းဝႃႈ ႁိူဝ်ႉ ပေႃးမိူဝ်းႁွတ်ႈၸၢင်ႉၼၼ်ႉ ဢဝ်ၼမ်ႉၼႆႉ ၽႅတ်ႈသႂ်ႇႁႂ်ႈၼႆၼႃႇ။ ပေႃးဢဝ်ၼမ်ႉၽႅတ်ႈသႂ်ႇၵေႃႈ ၶိုၼ်းပဵၼ်ၸၢင်ႉၶိုၼ်းဢႃႈ၊ ႁွင်ႉမိူဝ်းၶိုၼ်းတီႈႁေႃၶမ်းလႆႈဢႃႈ။ ၶုၼ်ႁေႃၶမ်းတင်းၵူၼ်းသိုၵ်းၵေႃႈ ၶိုၼ်းမႃးၶိုၼ်း၊ ပေႃးမႃးႁွတ်ႈၸၢင်ႉမၢၵ်ႇႁိၼ်ၵေႃႈ ၶိုၼ်းဢဝ်ၼမ်ႉၼႆႉ ၽႅတ်ႈသႂ်ႇႁေၵေႃႈ ၶိုၼ်းပဵၼ်ၸၢင်ႉၶိုၼ်း၊ ၶိုၼ်းဢဝ်မႃးဝႆႉၼႂ်းဝၢင်းႁေႃၶမ်းၶိုၼ်း ၼၼ်ႉၼႃႇ။ ၵမ်းၼႆႉ ပေႃးထိုင်ဝႃႈ ႁႂ်ႈၸဝ်ႈဢုပၵုတ်ႈ ၵႂႃႇသင်ႇသွၼ်ၽီႁၢႆႉ ဢၼ်မႃးယႃႉၵွင်းမူးၼႃႇ။ ၸဝ်ႈဢုပၵုတ်ႈၵေႃႈ ပႂ်ႉတူၺ်းၽီႁၢႆႉ။ ပေႃးၽီႁၢႆႉမႃးယႃႉၵွင်းမူး ႁႂ်ႈထိင်းပုတ်းပေႃးၼႆ ၸဝ်ႈဢုပၵုတ်ႈ ထွတ်ႇသၢႆဢႅဝ်ၼႆႉ ပဝ်ႇႁေၵေႃႈ မတ်ႉၽီႁၢႆႉၼၼ်ႉ မတ်ႉၸပ်းလွႆပႅတ်ႈၼႃႇ၊ မတ်ႉၸပ်းလွႆပႅတ်ႈႁေၵေႃႈ ပေႃးဝႃႈမတ်ႉဝႆႉယဝ်ႉၼႆၵေႃႈ မိူဝ်းလၢတ်ႈၶုၼ်ႁေႃၶမ်းဝႃႈ ႁဵတ်းပွႆးယၢတ်ႇၼမ်ႉလႆႈဢႃႈ၊ ၽီၼၼ်ႉ ႁဝ်းမတ်ႉၸပ်းလွႆဝႆႉဢႃႈၼႃႇ။ ၶုၼ်ႁေႃၶမ်းၵေႃႈ ႁဵတ်းပွႆး 7 ဝၼ်း 7 ၶိုၼ်း ယၢတ်ႇၼမ်ႉ ၵွင်းမူး 84,000 ၵေႃႈ လႆႈယဝ်ႉယႃႇ ယဝ်ႉတူဝ်လီငၢမ်း။ ဝၢႆးသေၼၼ်ႉ ၸဝ်ႈဢုပၵုတ်ႈၵေႃႈ ဢမ်ႇပွႆႇၽီ၊ ၽီၵေႃႈ တွင်းပၢၼ်ႇဝႃႈ ဢမ်ႇႁဵတ်းထႅင်ႈဢႃႈ၊ ဢမ်ႇႁဵတ်းထႅင်ႈ ဢမ်ႇႁဵတ်းထႅင်ႈ။ ၵူၺ်းၵႃႈ ၸဝ်ႈဢုပၵုတ်ႈၵေႃႈ ဢမ်ႇပွႆႇ။ ၶိုၼ်းဝၢႆးသေပွႆးယဝ်ႉၼႆ ၸဝ်ႈဢုပၵုတ်ႈၸင်ႇ ၵႂႃႇၶေႃ ၵႂႃႇယွၼ်းတွင်းပၢၼ်ႇဝႃႈ ၽီဢိူၺ်း ၵဝ်ၵေႃႈဢမ်ႇလႆႈတင်ႈၸႂ်၊ ၵဝ်ၵေႃႈဢမ်ႇမီးၸေႇတၼႃႇ တီႈတေႁဵတ်းၼႄမႂ်း။ ၵဝ်ၶုၼ်ႁေႃၶမ်း ယွၼ်းတၢင်းၸွႆႈထႅမ်ႁဝ်းၸဝ်ႈလႄႈ ႁဝ်းၸဝ်ႈၵေႃႈ လႆႈမတ်ႉသူၵိုၵ်းလွႆဝႆႉ။ ၵူၺ်းၵႃႈ ႁဝ်းတေမတ်ႉသူ တေႃႇထိုင်ၽြႃးပေႃႇမႃးထႅင်ႈသူ ႁဝ်းၵေႃႈပွႆႇသူၼႃႇ။ ၶုၼ်ႁေႃၶမ်း ၸႂ်ႉႁဝ်းသင်ႇသွၼ်သူလူး၊ မၼ်းတေမတ်ႉဝႆႉၵိုၵ်းလွႆႁႂ်ႈၼၼ်ႉ တေႃႇထိုင်ၽြႃးပဵၼ်ၸဝ်ႈထႅင်ႈသူၼႆဝႃႈ။ ၽြႃးပဵၼ်ၸဝ်ႈ ပေႃႇမႃးထႅင်ႈသူ တေၵွႆႈပွႆႇ။ ၵမ်းၼႆႉ ၽီၼႆႉ ႁွင်ႉႁွင်ႉႁႆႈႁႆႈဝႃႈ။ ၶုၼ်ႁေႃၶမ်း ၽီတင်းလၢႆ ၵႂႃႇပဵၼ်ၽီတပႄးတင်းသဵင်ႈ ႁွင်ႉႁႆႈဝႃႈ ပွႆႇႁဝ်းၶႃႈလႃႈ ၸဝ်ႈဢုပၵုတ်ႈဢိူၺ်း ပွႆႇႁဝ်းၶႃႈလႃႈ၊ ႁဝ်းၶႃႈတေတွပ်ႇၵုင်ႇၵျေးၸူးၸဝ်ႈႁဝ်း၊ ၸဝ်ႈႁဝ်းၸႂ်ႉၸိူင်ႉႁိုဝ် ႁဝ်းတေႁဵတ်းၸိူင်ႉၼၼ်၊ ၸဝ်ႈႁဝ်းလၢတ်ႈၸိူင်ႉႁိုဝ် ႁဝ်းတေထွမ်ႇၸိူင်ႉၼၼ်၊ ၸဝ်ႈႁဝ်းသင်ႇသွၼ်ၸိူင်ႉႁိုဝ် ႁဝ်းတေႁဵတ်းၸွမ်းၸိူင်ႉၼၼ်ၶႃႈ၊ ပွႆႇႁဝ်းၶႃႈလႃႈၼႃႈ။ ၸဝ်ႈဢုပၵုတ်ႈၵေႃႈ လႆႈယိၼ်းယဝ်ႉ။ ၸဝ်ႈဢုပၵုတ်ႈၸင်ႇလၢတ်ႈဝႃႈ ဢိူဝ်ႈ ပေႃးၸိူင်ႉၼႆၵေႃႈ တင်ႈတႄႇၼႆႉ ၵႂႃႇဝၼ်းတႃႇမိူဝ်းၼႃႈ တေႃႇၶဵင်ႇၵမ်ႇၽႃႇ သူတေလႆႈပႂ်ႉ သႃႇသၼႃႇ 5000 ပႂ်ႉပႃးသႃႇသၼႃႇၽြႃးပဵၼ်ၸဝ်ႈ 5000 ပီမိူင်း။ ၵွင်းမူးဢၼ်ၵူၼ်းႁဵတ်းဝႆႉ ၽီမဵဝ်းလႂ် တေဢမ်ႇလႆႈပၼ်ယႃႉ၊ ၽီယႃႉၽီတၢႆ ၵူၼ်းယႃႉၵူၼ်းတၢႆၼႃႇ။ ၽြႃးပဵၼ်ၸဝ်ႈ ၵၢၼ်ႇၵျွင်းႁေႃသႅင် လႄႈ ၵွင်းမူး ႁႂ်ႈသူပႂ်ႉပႃး ဝတ်ႉပႃးဢႃႇရၢမ်းတင်းသဵင်ႈ။ ၵွင်းမူးလႂ် ၽြႃးလႂ် သူတေလႆႈပႂ်ႉ တေႃႇထိုင်ထူၼ်ႈထိုင် 5000 ပီမိူင်း။ ၵႃႈၽီၸိူဝ်းၼၼ်ႉၵေႃႈ ယိၼ်းလီ ၶုပ်းဝႆႈ ၸဝ်ႈပၵုၵ်ႉသေဝႃႈ ႁဝ်းၶႃႈယိၼ်းလီ လူႇတၢၼ်း ၶၢဝ်းယၢမ်း တေပႂ်ႉပႃးပၼ် ထူၼ်ႈထိုင် 5000 ပီမိူင်းၶႃႈ။ တေပႂ်ႉၵွင်းမူးပၼ် ပႂ်ႉၽြႃးပၼ် တေပဵၼ်ၽီပႂ်ႉသႃႇသၼႃႇ ၵႂႃႇတေႃႇ ၶဵင်ႇၵမ်ႇၽႃႇယဝ်ႉၶႃႈၼႃႇ။ ၸဝ်ႈပၵုၵ်ႉၸဝ်ႈ ၸင်ႇဢဝ် ၼမ်ႉယၢတ်ႇသႂ်ႇ ၶဝ်ဝႃႈ ၼႆႉပဵၼ် ဝႃႇၸႃႇသၸ်ႉၸ ပဵၼ်ၵႂၢမ်းလၢတ်ႈသဵတ်ႈၸႃႇၼႃႇ။ ပေႃးသူၽိတ်းသဵတ်ႈၸႃႇၼႆ ႁႂ်ႈၵွၵ်းႁူဝ်သူၼႆႉ တႅၵ်ႇပဵၼ်ၸဵတ်းၽၢၵ်ႇၼႃႇ။ ပေႃးသူၽိတ်းၵႂၢမ်းလၢတ်ႈၼႆ ႁႂ်ႈသူၵွၵ်းႁူဝ်သူၼႆႉ တႅၵ်ႇပဵၼ်ၸဵတ်းၽၢၵ်ႇဢႃႇၼႃႇ ဝႃႈၸိူင်ႉၼၼ်။ ၵႃႈၼႆႉ ၽီၵေႃႈဝႃႈ ဢေႃႈၶႃႈ ဢေႃႈၶႃႈ ဢမ်ႇပၼ်သဵတ်ႈၸႃႇလူးၶႃႈ။ ၸဝ်ႈဢုပၵုၵ်ႉ ၸင်ႇဢဝ်ၼမ်ႉယၢတ်ႇ ယၢတ်ႇသႂ်ႇတီႈလိၼ်မိူင်းႁႂ်ႈလႄႈ ပွႆႇၽီၸိူဝ်းၼၼ်ႉ ဢဝ်ၽီႁၢႆႉၸိူဝ်းၼၼ်ႉ ယဵၼ်းပဵၼ်ၽီပႂ်ႉၵွင်းမူး တင်ႈတႄႇၼၼ်ႉမႃး တေႃႇထိုင်တေႃႈလဵဝ် လႄႈ တေႃႇၵႂႃႇဝၼ်းမိူဝ်းၼႃႈ ပဵၼ်ၽီပႂ်ႉသႃႇသၼႃႇ 5000။ ၼႆႉၵေႃႈ ပေႃးတူၺ်းၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ပေႃးဝႃႈ ၸဝ်ႈလႂ်ၶႃႈ ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ၸဝ်ႈလႂ်ၶႃႈလႃႇ ပေႉမဵဝ်းဢမ်ႇလီ ပေႉၽိူဝ်ႉဢမ်ႇလီ ပေႉၽီဢမ်ႇလီ ပေႉၵူၼ်းဢမ်ႇလီ မဵဝ်းလႂ်ပေႉမိတ်ႉသႃႇတိတ်ႉထိၶႃႈလႃႇၼႆ ၸဝ်ႈဢုပၵုၵ်ႉၼႆႉၶႃႈ ပေႉ။ ပေႃးဝႃႈ ႁဵတ်းပွႆးသင်ႇလွင်းၼႆႉ ႁဝ်းၶႃႈၵႂႃႇပၢင်းၸဝ်ႈဢုပၵုၵ်ႉမႃး မႃးႁဵတ်းသဝ်သီႇသဝ်ႁေ ၶတ်းၽယႃႇၸမၢတ်ႈႁေ ၵွပ်ႈတူၼ်ႈၵူၺ်ႈတူၼ်ႈဢွႆႈႁေ တႆႈၾႆးၼႆႉ ဢမ်ႇပၼ်ဝွတ်ႇႁေပွၵ်ႈ။ ၵူၼ်းၸၢႆးၵေႃႉၼႆႉ ပုတ်ႈၶူဝ်းၶၢဝ် ၼုင်ႈၶူဝ်းၶၢဝ်ႁေ တႆႈတဵၼ်းတင်းဝၼ်းတင်းၶိုၼ်း၊ တဵၼ်းႁွမ်ၵေႃႈတႆႈ တဵၼ်းၽႅဝ်တႅင်ႇၵေႃႈတႆႈ ၼမ်ႉၵေႃႈသႂ်ႇ ၾႆးဢမ်ႇလပ်းႁေပွၵ်ႈ။ ၶၢဝ်းတၢင်းႁဵတ်းပွႆး ပွႆးပုတ်ႉထ ပွႆးထမ်ႇမ ပွႆးသင်ႇၶ 7 ဝၼ်းၼႆႉ ၽူၼ်ၵေႃႈဢမ်ႇမႃး လူမ်းၵေႃႈဢမ်ႇယႃႉ ၵွပ်ႈပိူဝ်ႈႁဝ်းပၢင်းၸဝ်ႈဢုပၵုၵ်ႉမႃးပႂ်ႉပွႆး ၼၼ်ႉၶႃႈဢေႃႈ။ ပေႃးဝႃႈ ပေႃးသူၸဝ်ႈ ၽူႈထွမ်ႇငိၼ်းႁဝ်းၶဝ် ၶႂ်ႈႁူႉဝႃႈ ဢၼ်ႁဝ်းၼပ်ႉထိုဝ်သႃႇသၼႃႇပုတ်ႉထၼႆႉသမ်ႉ မဵဝ်းလႂ်လႃႇပေႉၽိူဝ်ႉ၊ မဵဝ်းလႂ်လႃႇပေႉၽီ၊ မဵဝ်းလႂ်လႃႇပေႉၵူၼ်းဢမ်ႇလီ ပေႉမိတ်ႉသႃႇတိတ်ႉထိ။ ဢၼ်သူၸဝ်ႈဝႃႈ မိတ်ႉသႃႇတိတ်ႉထိ လိူင်ႇၼႃႇ တေႃႈလဵဝ်ၼႆႉၼႃႇ ၸုပ်ႇလိူတ်ႈႁဝ်းဢိူဝ်ႈ ၸုပ်ႇလိူတ်ႈႁဝ်းဢိူဝ်ႈ ၼၼ်ႉပိူၼ်ႈႁွင်ႉဝႃႈ မိတ်ႉသႃႇတိတ်ႉထိ ၸိူဝ်းၼၼ်ႉ ႁႂ်ႈမူၺ်ႉၼႃႇ သူၸဝ်ႈ။ ပေႃးသူၸဝ်ႈၶႂ်ႈႁႂ်ႈမူၺ်ႉ ၵေႃႈသူၸဝ်ႈတိူင်ႇၵၢဝ်ႇဝႆႈႁႃၸဝ်ႈဢုပၵုၵ်ႉ သေလႆႈႁဵတ်းၵၢၼ်မၼ်းလႄႈ တေလႆႈႁႂ်ႈၽီႁၢႆႉ ၽိူဝ်ႉႁၢႆႉ ၽဵတ်ႇႁၢႆႉ မိတ်ႉသႃႇတိတ်ႉထိ ဢၼ်ႁၢႆႉတင်းသဵင်ႈ ႁၢႆလၢႆၵႂႃႇမူတ်းၼႃႇ။ မဵဝ်းဢမ်ႇလီၼၼ်ႉ တေလႆႈႁၢႆလၢႆၵႂႃႇမူတ်း။ သူၸဝ်ႈ ႁႂ်ႈႁူႉပိုၼ်းမၼ်းဝႆႉဝႃႈ ၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ပုတ်ႉထႁိူဝ်ႈႁိူင်း ထမ်ႇမႁိူဝ်ႈႁိူင်း သင်ႇၶႁိူဝ်ႈႁိူင်း၊ ပုတ်ႉထမၢၵ်ႈမီး ထမ်ႇမမၢၵ်ႈမီး သင်ႇၶမၢၵ်ႈမီး၊ ပုတ်ႉထဢွင်ႇမၢၼ် ထမ်ႇမဢွင်ႇမၢၼ် သင်ႇၶဢွင်ႇမၢၼ်၊ ပုတ်ႉထၶိုၼ်ႈယႂ်ႇ ထမ်ႇမၶိုၼ်ႈယႂ်ႇ သင်ႇၶၶိုၼ်ႈယႂ်ႇ။ သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်။ ၵမ်းၼႆႉသမ်ႉ သိုပ်ႇသေ ၶႃႈတေၶႆႈၼႄလွင်ႈ သၢင်ႈၵေႃႇၽႃႉ လႃႉၵေႃႇမိူင်း။ မၼ်းမီးၽႂ်ထၢမ် မၢႆၽူင်း ၶႃႈၵေႃႈလႄႈ ဢုပ်ႇၵႂႃႇတိၵ်းတိၵ်းၶႃႈၼႆႉၼႃႇ။ မိူဝ်ႈၵႆႈၼႆႉ တွၼ်ႈပုတ်ႉထယဝ်ႉၵႂႃႇ၊ ၵမ်းၼႆႉ တေမႃးၼႂ်းတွၼ်ႈတေႇဝ ၼႂ်းတွၼ်ႈ မႁႃႇတေႇဝ ဢမ်ႇၼၼ်ၵေႃႈ ၶုၼ်သၢင် ပျၢမ်ႇမႃႇ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ပျၢမ်ႇမႃႇ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၵမ်းၼႆႉ တေပဵၼ်တွၼ်ႈ ၶုၼ်သၢင်သၢမ်ၸဝ်ႈ ဢၼ်တႆးႁဝ်းဝႃႈ သၢင်ႈၵေႃႇၽႃႉ လႃႉၵေႃႇမိူင်း။ ၶဝ်ၸဝ်ႈၼႆႉ တၢႆႁေပွၵ်ႈၼႃႇ၊ ဢသၢၵ်ႈၶဝ်ၼႆႉ ယူႇ သီႇၵၢပ်ႈ။ ၵၢပ်ႈၼိုင်ႈၼႆႉ သမ်ႉမီး သီႇသင်ႇၶေႇ ပၢႆသႅၼ်ၵမ်ႇၽႃႇ ဢၼ်ပိူၼ်ႈဝႃႈၼၼ်ႉ။ ဢၼ်ၼႆႉ သႅၼ်ၵမ်ႇၽႃႇၼႆႉ ပႆႇၼမ်ၵွၼ်ႇၼႃႇ။ ပေႃးဝႃႈ ၶုၼ်သၢင်ၸိူဝ်းၼႆႉ ယူႇပဵၼ် 400,000 ၵမ်ႇၽႃႇ။ ၶႅမ်ႉမူတ်းၶႃႈ တိတ်းတၢမ်းမႃးၼႆႉၼေႃႈ 09253616568 ဢၼ်ၼႆႉလီယူႇၶႃႈ။ 0949422384 ဢၼ်ၼႆႉၵေႃႈလီယူႇၶႃႈ။ ႁဝ်းတေၶႆႈၼႄလွင်ႈၶုၼ်သၢင်သၢမ်ၸဝ်ႈ သၢင်ၵေႃႇ သၢင်ၵဝ်ႈၸဝ်ႈ သၢင်ၵဝ်ႈပူႇ မၼ်းမီးဝႆႉ။ မိူဝ်ႈလဵဝ်ၼႆႉ ပေႃးၶႂ်ႈတူၺ်း ၶဝ်ႈၵႂႃႇၼႂ်းယူႇထုပ်ႉၼႃႇ တႅမ်ႈဝႃႈ သၢင်သၢမ်ၸဝ်ႈၼႆၵေႃႈ သူၸဝ်ႈတေလႆႈႁၼ်ဢႃႈၼႃႇ။ သၢင်ၵေႃႇၽႃႉ လႃႉၵေႃႇမိူင်းၼႆႉ တႅမ်ႈဝႃႈ ပေႃးတၢင်းထႆးၼႆႉ ပိူၼ်ႈဝႃႈ ตรีเทพ တႅမ်ႈဝႃႈ ตรีเทพ ၼႆႉ သူၸဝ်ႈတေလႆႈႁၼ်။ ၽြႃးပဵၼ်ၸဝ်ႈ မိူဝ်းၶျွတ်ႈၶဝ်ၼႃႇ၊ ၽြႃးပဵၼ်ၸဝ်ႈ မိူဝ်းၶျွတ်ႈၶဝ်။ ပေႃးဝႃႈ ၽြႃးပဵၼ်ၸဝ်ႈ ႁွတ်ႈၵႂႃႇတီႈမိူင်းၼိပ်ႉပၢၼ်ႇၼႆႉ ၶဝ်ဝႃႈ ႁဝ်းၼႆႉ ပဵၼ်ၵူၼ်း ၸဝ်ႈၶွင်လုမ်ႈၾႃႉ၊ ႁဝ်းၶႂ်ႈႁဵတ်းႁိုဝ်ၵေႃႈ ယူႇတီႈႁဝ်းၼႆႉ ဝႃႈၸိူင်ႉၼၼ် တင်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ဢမ်ႇၸႂ်ႈလူး၊ ဢမ်ႇၸႂ်ႈ။ ၵမ်ႇၽႃႇလုမ်ႈၾႃႉၼႆႉ ဢမ်ႇမီးၽႂ်ပဵၼ်ၸဝ်ႈၶွင်မၼ်းလႆႈလူး။ မၼ်းမီးသၽႃႇဝ လိၼ်ၼမ်ႉလူမ်းၾႆးၵူၺ်း ၵိူတ်ႇမႃး တင်ႈယူႇ လပ်းလူင်း၊ ၵိူတ်ႇမႃး တင်ႈယူႇ လပ်းလူင်း ၸိူင်ႉၼႆၵူၺ်း။ ၽြႃးပဵၼ်ၸဝ်ႈသွၼ်ၸိူင်ႉၼႆ။ ၶႃႈၶႃႈ။ မႂ်ႇသုင်ၶႃႈ။ ဢေႃႈ ၶုၼ်လုင်းမီးတီႈလႂ်ၶႃႈၼႃႇ။ မီးၵဵင်းမႆႇၶႃႈ။ ဢေႃႈ ၶႂ်ႈဝႃႈမီးၼႂ်းၵုင်းထဵပ်ႈတူၺ်းၶႃႈ။ ၵဵင်းမႆႇၶႃႈ ဢေႃႈ။ ဢေႃႈ ၸႂ်ႈ ဢူႈလုင်းယၢမ်ႈတူၺ်းပၼ်ဢၼ်ၼၼ်ႉၼႃႇ ၵဵဝ်ႇၵၼ်ပိူၼ်ႈၼၼ်ႉၼႃႇ။ ၸႂ်ႈ တူၺ်းၸူး။ ဢေႃႈ ဢူႈလုင်းၼႂ်းၾဵတ်ႉပုၵ်ႉ လုင်းၶႃႈ ၵေႃႈၼဵၵ်းဢဝ်ၼမ်ႉပတ်ႉၼၼ်ႉလႄႈၼႃႇ။ ဢေႃႈၶႃႈ။ ဢေႃႈ။ ၶုၼ်ၸၢႆးၵူႈၵေႃႉၶႃႈ ဝႃႈမိူင်းထႆးမီးၵူၼ်းတူၺ်းၸူး ၵဵဝ်ႇၵၼ်ၶၼ်ႇထႃႇၼႆၵေႃႈ ၶႃႈၶႂ်ႈႁူႉၼၼ်ႉၼႃႇ။ ဢေႃႈ မီးၶႃႈ ဢေႃႈ တူၺ်းၸူး တူၺ်းၶၼ်ႇထႃႇ ဢေႃႈ။ ဢေႃႈ တူၺ်းလႆႈၶႃႈ ၶႃႈတူၺ်း ပီႈၵေႃႈၸႂ်ႉပီႈလူးၶႃႈ တူၺ်းပၼ်ၶႃႈ တွင်းတူၺ်း တူၺ်းတဵမ်ႁူဝ်ၼႆၼၼ်ႉ။ ႁဵတ်းၵၢၼ်ၵေႃႈ ဢသိမ်ႇပီႇၶႃႈၼႆၶႃႈၵေႃႈ လႆႈဝႃႈၸိူင်ႉ ၵၼ်လႄႈ လႆႈဝႃႈၸိူင်ႉ ပႆႇမၼ်းၸိူင်ႉ မၼ်းယူႇတီႈလဵဝ်ၸိူင်ႉၼၼ်ၼေႃႈ။ ဢေႃႈၶႃႈ။ ဢေႃႈ ထႃႈမၼ်းမီးတႄႉ မၼ်းမီးတီႈၵုင်းထဵပ်ႈၼႃႇၶႃႈၼႆႉ။ ဢေႃႈ။ ဢေႃႈ ဢဝ်ပႂ်ႉလူဝ်ႇ တၢင်းၶႃႈၼႆႉ ထူဝ်းႁႃၶုၼ်ဢူႈလုင်း။ ဢေႃႈၶႃႈ ထူဝ်းမႃးမိူဝ်ႈလႂ်ၵေႃႈလႆႈၼႃႇ ပေႃးၶႂ်ႈတူၺ်း ပေႇတၢင်ႇၵႃႇလႃႇ တႆးတဵၼ်းဢၢင်းၸိူဝ်းၼႆႉၼႃႇ။ တူၺ်းပေႇတၢင်ႇၵႃႇလႃႇႁေ တႆးတဵၼ်းတႆးဢၢင်းႁေၼႃႇ။ ဢေႃႈ ဢၼ်ၼၼ်ႉ ၸွင်ႇဢူႈလုင်းလႆႈၽဵတ်ႉၶႃႈႁႃႉ။ ဢၼ်ၽဵတ်ႉပေႃးၸႃႉၼႆႉ တႅမ်ႈဝႃႈ ၶူးမိူင်းလီၼႆၵေႃႈ ၶိုၼ်ႈဢဝ်ဢႃႈ။ ႁႃႉ။ တႅမ်ႈလိၵ်ႈဢင်းၵိတ်ႉၼႃႇ ၶူးမိူင်းလီၼႆၵေႃႈ ၶိုၼ်ႈဢဝ်ဢႃႈ။ ၶူးမိူင်းလီ။ ဢၼ်ၼၼ်ႉၶႃႈ ၶႃႈဢမ်ႇလႆႈတင်း ဢၼ်ၼၼ်ႉၼေႃႈ ၶႃႈဢမ်ႇ ဢၼ် ၽူၼ်းၶႃႈၼၼ်ႉ မၼ်းလႆႈတင်းမၢၼ်ႈ လႆႈတင်းဢင်းၵိတ်ႉလႄႈၶႃႈ။ ဢေႃႈ။ သႂ်ႇမႃးပၼ်ၼႆႉ ဢၼ်ၼႆႉ ႁႅင်းဢေႃႈ မႃးသိၼ်ၸၢႆးၶႃႈ တေဢူၼ်းၵႂႃႇပၼ်ဢူႈလုင်းဝႆႉဢေႃႈ။ ဢေႃႈၶႃႈ ဢေႃႈ လႆႈဢေႃႈ တၵ်ႉမႃးလႆႈၶႃႈဢေႃႈ။ လၢႆးၵေႃႈလႆႈ ဢေႃႈ တၵ်ႉမႃးတၢင်းလၢႆးၵေႃႈလႆႈၼႃႇ။ ဢေႃႈ လၢႆးၶႃႈ။ ဢေႃႈ ဢေႃႈ မိူဝ်ႈၼႆႉ သႂ်ႇမႃးၼႆႉၼႃႇ လၢႆးၵေႃႈလႆႈၼႆႉ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈၼေႃႈ။ ဢေႃႈ ၵေႃႈမႃးၶႃႈ ၵေႃႈလူင်းမႃးတူၺ်းၵွၼ်ႇၵေႃႈၶႃႈ ၵေႃႈမီး ၸႂ်ႉပိူၼ်ႈၼမ်ႉပိူၼ်ႈတူဝ်ၸဝ်ႈၶဝ်ၶႃႈ။ ဢေႃႈၶႃႈ ၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ၶဝ်ၸႂ်ႉၼွင်ႉပၢႆးၶႃႈတူၺ်းၵေႃႈ သိမ်ႇပီႇ ၸႂ်ႉၶႃႈတူၺ်းၵေႃႈ သိမ်ႇပီႇ။ ၵမ်းပေႃးၸႃႉ ၵမ်းပေႃးၸႃႉ ၵႂႃႇထူဝ်းႁႃၶိုၼ်းၼႃႇ။ ဢေႃႈ ဢေႃႈ လႆႈဢေႃႈ လႆႈဢေႃႈ။ ဢေႃႈၶႃႈ ဢေႃႈၶႃႈ။ လူင် မႂ်ႇသုင်ၶႃႈပေႃႈ။ ဢေႃႈၶႃႈ ဢူၼ်းငိုၼ်းၶဝ်ႈပၼ်ပေႃႈၶႃႈ တွင်းၶဝ်ႈၶႃႈၼႆႉပေႃႈ 1,200 ၶႃႈ။ ၵၼ်တေႃႇၶႃႈ။ ၵႃႈၼႆႉ မႃးဢုပ်ႇၵၼ်လွင်ႈ ၶုၼ်သၢင်သၢမ်ၸဝ်ႈ။ ၶုၼ်သၢင်သၢမ်ၸဝ်ႈ ၸဝ်ႈယသေႉ ၸီႇဝ ပဵၼ်ထီႉၼိုင်ႈၼႃႇ။ ၸဝ်ႈယသေႉၼႃႇ ၸဝ်ႈယသေႉ ၸီႇဝ ပဵၼ်ထီႉၼိုင်ႈ။ ၸဝ်ႈယသေႉ ၸီႇဝၼႆႉ မၼ်းၸဝ်ႈလၢတ်ႈဝႆႉဝႃႈ ပေႃးႁဵတ်းႁၢင်ႈမၼ်းၸဝ်ႈၼႆႉ ႁႂ်ႈဢဝ်ၽြႃးပဵၼ်ၸဝ်ႈၼႆႉ ယူႇဝႆႉၼႂ်းၵွၵ်းႁူဝ်တႃႇသေႇ ၸင်ႇၵွႆႈတဵမ်ထူၼ်ႈၼႆဝႃႈ။ ပေႃးၽႂ်ႁဵတ်းႁၢင်ႈၸဝ်ႈယသေႉ ၸီႇဝၼႆႉ လူဝ်ႇလႆႈႁဵတ်းၸဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ၼင်ႈသမႃႇထိဝႆႉၼႂ်းၵွၵ်းႁူဝ်မၼ်းၼႃႇ ၸင်ႇၵွႆႈတဵမ်ထူၼ်ႈ။ ဢေႃႈၶႃႈ ၼႆႉထႅင်ႈၸဝ်ႈၶႃႈ ယွၼ်းတူၺ်းပၼ် မိူဝ်ႈလႂ်မိူင်းတႆးတေၵတ်းယဵၼ် မိူဝ်ႈၵႆႈတူၺ်းၵႂႃႇယဝ်ႉၶႃႈ ၶိုၼ်းထွမ်ႇၶိုၼ်းတၢင်းလင်ၶႃႈၼေႃႈ။ ၼၼ်ႉၶႃႈ တူၺ်းပၼ်ဢဝ်ဝႃႈ မိူဝ်ႈလႂ်တေၵတ်းယဵၼ်ၶႃႈၼေႃႈ။ ယဝ်ႉၵေႃႈ ၶုၼ်သၢင်ၸဝ်ႈထီႉၼိုင်ႈၼႆႉ ပိူၼ်ႈႁွင်ႉဝႃႈ ၶုၼ်သၢင်ၸီႇဝ ၵူၺ်းၵႃႈပဵၼ်ၸဝ်ႈယသေႉ ပဵၼ်ၸဝ်ႈယသေႉၼႃႇ။ ဢၼ်တႆးႁဝ်းဝႃႈ ယသေႉ ၸဝ်ႈယသေႉ 84,000 ၼႃႇ ယူႇၼႂ်းထမ်ႈၼႂ်းႁူး ဢၼ်ဝႃႈ ၸဝ်ႈယသေႉ ၸီႇဝၼႆႉ မၼ်းမီး တေႃႇတေႃႈလဵဝ်ၶႃႈ မၼ်းၵေႃႈဢမ်ႇတၢႆ ယဝ်ႉၵေႃႈယူႇၼႂ်းထမ်ႈ ၵျၢင်ႉၼႂ်းထမ်ႈၼႂ်းႁူးၶႃႈ။ ၸဝ်ႈယသေႉ ၸီႇဝၼႆႉ ၸင်ႇၽၢၼ်ႇဢဝ်ထႅင်ႈ ႁႂ်ႈပဵၼ်မႃးထႅင်ႈ မိုဝ်းသၢႆႉ မိုဝ်းၶႂႃ မိူၼ်ၸိူင်ႉဝႃႈ ၽၢၼ်ႇသၢင်းလႆႈမႃး ပဵၼ်သၢမ်ၵေႃႉ ၸင်ႇဝႃႈႁွင်ႉဝႃႈ သၢမ်ၶုၼ်သၢင်သၢမ်ၸဝ်ႈ။ သၢင်ၼႆႉမီးၸဝ်ႈလဵဝ်ၵူၺ်းၼႃႇ သၢင်ၼႆႉမီးၸဝ်ႈလဵဝ် ပေႃးဝႃႈသၢင်ၼႆႉ ၶဝ်ပဵၼ် ၶဝ်ဢမ်ႇမိူၼ်ၼင်ႇၵူၼ်းႁဝ်းၼႃႇ ၶဝ်ဢမ်ႇလူဝ်ႇ ၶဝ်ဢမ်ႇမီးမေး ၼႃႇ ၶဝ်ဢမ်ႇမီးမေး တၢင်းၵိၼ်ၵေႃႈ ၶဝ်ဢမ်ႇၵိၼ် ပေႃးၶဝ်တွင်ႉမႆႈႁင်ၼႆ ၶဝ်တေဢိမ်ႇမႃးၼႂ်းလူမ်းၼႆႉၵမ်းလဵဝ်။ ပေႃးဝႃႈၶႂ်ႈၵိၼ်ၸိူင်ႉႁိုဝ်ၵေႃႈ မၼ်းတေဢိမ်ႇမႃးၼႂ်းလူမ်းၼႆႉၶႃႈ။ မၼ်းပဵၼ်လူမ်းၶဝ်ႈၵႂႃႇတီႈႁူးၶူႈလင်ၶဝ် မၼ်းတဵမ်ထူၼ်ႈၶႃႈ။ ၶႂ်ႈၵိၼ်ႁင်ၵေႃႈ လႆႈယိၼ်းဢၢႆႁေၵေႃႈ တဵမ်ထူၼ်ႈမႃးၵူၺ်း။ တၢင်းလူဝ်ႇႁင်ၵေႃႈ မၼ်းဢိမ်ႇဢၢႆႁေ ပိူၼ်ႈႁွင်ႉဝႃႈၶုၼ်သၢင်။ ၶုၼ်သၢင်ပႃးတီႈၼိုင်ႈ ၸဝ်ႈယသေႉ ၸီႇဝ။ ၶုၼ်သၢင်ပႃးတီႈသွင် ပဵၼ်ပႃးလဵဝ်ၵူၺ်း ၵူၺ်းၵႃႈ ၽၢၼ်ႇသၢင်းပဵၼ်ဝႆႉသၢမ်ၸဝ်ႈ ၽၢၼ်ႇႁႂ်ႈပဵၼ်ဝႆႉသၢမ်ၸဝ်ႈ။ ပႃးတီႈသွင် ၸိုဝ်ႈဝႃႈ ၶုၼ်သၢင် ၼႃႇ ၸိုဝ်ႈၸဝ်ႈၼႆႉ ၶုၼ်သၢင်။ ပႃးတီႈသၢမ် ၸိုဝ်ႈဝႃႈ ၸဝ်ႈမႁႃႇဝိသၼု မႁႃႇဝိသၼု ပႃးတီႈသၢမ်။ မိူၼ်ၸိူင်ႉၼင်ႇဝႃႈ တူဝ်ၵူၼ်း လႄႈၵေႃႈ မီးမိုဝ်းသၢႆႉ လႄႈ မိုဝ်းၶႂႃ ၶဝ်ၸဝ်ႈသၢမ်ၵေႃႉၼႆႉ ပၼ်ႇပုတ်ႈၵၼ်ႁဵတ်းၵၢၼ် ၵေႃႉလႂ်ႁဵတ်းတၢင်းလီ တႅမ်ႈသႂ်ႇၼႂ်းၸိုဝ်ႈႁေၵေႃႈ တႅမ်ႈသႂ်ႇၼႂ်းပပ်ႉၶမ်း၊ ၵေႃႉလႂ်ႁဵတ်းလွင်ႈမိူၵ်ႈ တႅမ်ႈၸိုဝ်ႈသႂ်ႇၼႂ်းပပ်ႉၼင်မႃ ပိူၼ်ႈဝႃႈၼၼ်။ ၶဝ်ၸဝ်ႈသၢမ်ၸဝ်ႈၼႆႉ ပဵၼ်ၸဝ်ႈၶုၼ်သၢင် ဢၼ်သုင်လိူဝ်ပိူၼ်ႈ။ ယဝ်ႉၵေႃႈ ပႃႈတႂ်ႈၶဝ် တေမီးလူင်းမႃး ၶုၼ်သိၵျႃး၊ ပႃႈတႂ်ႈၶဝ် တေမီးလူင်းမႃးထႅင်ႈ ပဵၼ်ၸၼ်ႉၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉလူင်းၵႂႃႇ မိူၼ်ၸိူင်ႉၸၼ်ႉသိုၵ်းၼၼ်ႉၼႃႇ ႁဵတ်းၸိူင်ႉၼၼ်။ ၵမ်းၼႆႉ ၽီလူးၼႆႉ ၶႂ်ႈလႆႈၵုသူဝ်ႇ၊ ၽီလူးၼႆႉ ၶႂ်ႈလႆႈၵုသူဝ်ႇ။ ၵမ်းၼႆႉသမ်ႉ မႃးယွၼ်းသုၵ်ႈတိၼ် ၶုၼ်သိၵျႃး၊ မႃးယွၼ်းသုၵ်ႈတိၼ် ၶုၼ်ၽီ၊ မႃးယွၼ်းသုၵ်ႈတိၼ် ၶုၼ်သၢင်ၶဝ်ၼႆဝႃႇ။ ယွၼ်းဢဝ်ၼမ်ႉၼႆႉ ၵႂႃႇတွင်းတိၼ်ၼႆႉ ၵမ်းၼႆႉ မၼ်းလႆႈၵုသူဝ်ႇၼႆဝႃႇ ပွင်ႇႁဵတ်းၼၼ်။ မၼ်းၵေႃႈယွၼ်းမႃးႁိုင်ယဝ်ႉဝႃႇ။ ယွၼ်းမႃးႁိုင်ဢႃႈ ယွၼ်းႁေၵေႃႈ ပိူၼ်ႈၵေႃႈပၼ်တွင်ႈ။ ၵမ်းၼႆႉ ၸုမ်းၶုၼ်သိၵျႃးၶဝ်ၼႆႉ မၼ်းမိူၼ်ၸိူင်ႉၵူၼ်းႁဝ်းၼႆႉဝႃႈ ၶုၼ်သိၵျႃးၼႆႉ။ ႁႄႇလူဝ်ႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ။ မႂ်ႇၶႃႈ ၶူးသၢဝ်ၶႃႈ။ ဢေႃႈ။ ဢေႃႈ ဢေႃႈ ၶႃႈ ထၢမ်ၼိတ်ႉၼိုင်ႈၶႃႈၼႆ။ ဢေႃႈ။ ၼႆႉ သင်ၼွင်ႉၽူႈၶႂ်ႈၶိုၼ်ႈၶႃႈၼႆ။ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၶႃႈ။ ဢသၢၵ်ႈၼႆႉ 58 ၶႃႈယဝ်ႉ။ မၼ်းၵေႃႈဝၼ်းပုတ်ႉ ဝၼ်းပုတ်ႉ။ ဝၼ်းပုတ်ႉၼေႃႈ။ ဢေႃႈ။ ဢေႃႈ တေပဵၼ်သထေးလူင်ယဝ်ႉ။ ဢေႃႈ။ တေပဵၼ်သထေးလူင်ယဝ်ႉ ၼႂ်းၵႃႈၼႃႈၼႆႉ။ ပေႃးပူၼ်ႉ 58 ၵေႃႈ ပူၼ်ႉတၢင်းတုၵ်ႉၶယဝ်ႉၶႃႈ။ ဢေႃႈ။ ပူၼ်ႉ 58 ယဝ်ႉၼေႃႈ။ ဢေႃႈ။ ပေႃးပူၼ်ႉ 58 ၵေႃႈ တေလီၵႂႃႇယူႇၼႂ်းၵျူဝ်ႇဝၼ်းသုၵ်း 21 ပီၼႃႇ။ ဢေႃႈ။ တင်ႈတႄႇၼႂ်းၵႃႈၼႆႉ တေပဵၼ်သထေး တေမီးငိုၼ်းမီးၶမ်း။ ဢေႃႈ။ တေမီးငိုၼ်းမီးၶမ်း တူဝ်ၵျေႃႇၸႂ်ၵျေႃႇ လၢပ်ႈလီ ၵၢၼ်ငၢၼ်းလီ ဢေႃႈ ၶွပ်ႈၶူဝ်းၼႃႈႁိူၼ်းလီ ဢေႃႈ တူဝ်ၸႂ်ၵေႃႈယဵၼ်ၶျၢမ်းသႃႇ ယေႃးၵႃႇၵေႃႈႁၢႆၶိုၼ်းၵေႃႈလဵဝ်ဢႃႈ ၼႃႈႁိူၼ်းၵေႃႈလီ ဢေႃႈ ၵၢၼ်ငၢၼ်းၵေႃႈလီၶႃႈ လီၵႂႃႇတိၵ်းတိၵ်း 21 ပီ။ ဢေႃႈ။ တေၵျေႃႇၵၼ်ၼႆႉ တေလီဢႃႈ ဢေႃႈ ၼႃႈ တေလီဢႃႈၶႃႈ။ ဢေႃႈ။ ၵိူတ်ႇဝၼ်းပုတ်ႉထႁူးႁႃႉ။ ဢေႃႈ ပုတ်ႉထႁူးၶႃႈ။ ယူႇၵႃႈလႂ်တေႃႈလဵဝ်။ ပီ 2024 ဢႃႈ။ ဢႃႈၶႃႈ ယူႇၵႃႈလႂ်တေႃႈလဵဝ်ၼႆႉ။ ယူႇတၢင်းၵုင်းထဵပ်ႈဢေႃႈ။ ဢေႃႈ ယူႇၵႃႈလႂ်ၼႃႇ။ ယူႇၵဵင်းမႆႇၶႃႈဢေႃႈ။ ဢေႃႈ ယူႇၵဵင်းမႆႇၼေႃႈ။ ဝၼ်းၼႆႉၵေႃႈ ဢေႃႈ တေလီဢႃႈဝႃႈၼႃႇ ဝႆႉၸႂ်ၵျေႃႇၵျေႃႇ တေလီဢႃႈ တေပဵၼ်သထေးၼႂ်းၵႃႈၼႃႈၼႆႉၼႃႇ။ ဢေႃႈ ဢေႃႈ ဝႆႉၸႂ်ၵျေႃႇၵျေႃႇ။ ၵဵင်းမႆႇၶႃႈ ၶႃႈတေမိူဝ်းႁႃသြႃႇၶႃႈၼႃႇ။ ၵႆႉၵႆႉလွင်းသွမ်းႁေ ဝႆႈၽြႃးႁေ ၼင်ႈသမႃႇထိႁေ လွင်းသွမ်းႁေ သိုဝ်ႉပႃပွႆႇႁေၼႆဢေႃႈၼႃႇ။ ဢေႃႈ တေလီဢႃႈ တေလီဢႃႈ ၼႂ်းၵႃႈၼႃႈ လီၵူႈမဵဝ်းၶႃႈ လီၵူႈမဵဝ်းၶႃႈၼႃႇ။ ၶႃႈ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ။ ၵမ်းၼႆႉ ၶုၼ်သၢင် ၶဝ်ၸဝ်ႈ ၶုၼ်သိၵျႃးၼႆႉ မိူၼ်ၸိူင်ႉၵူၼ်းႁဝ်းၼႆႉၼႆဝႃႇ။ ၶုၼ်သိၵျႃးၼႆႉ မိူၼ်ၸိူင်ႉၵူၼ်းႁဝ်းၼႆႉ ဢၼ်လုင်းသြႃႇၶဝ် လႆႈႁဵၼ်းမႃး လႆႈႁူႉမႃးၼႆႉၼႃႇ ၶုၼ်သိၵျႃးၼႆႉ မိူၼ်ၵူၼ်းၼႆႉ။ ၵမ်းၼႆႉ ပေႃးၶဝ်ပၼ်ၽီလူးမႃးလၢင်ႉတိၼ်ၼႃႇ ၶဝ်သမ်ႉ ၽီလူးၼႆႉ ၶူၼ်ႁူဝ်သဵၼ်ႈယႂ်ႇသဵၼ်ႈလူင်ဢႃႈ ၶဝ်သမ်ႉ တွၵ်ႇၵႃႈႁူဝ်မၼ်းၼႃႇ တွၵ်ႇၵႃႈႁူဝ်ဢႃႈ ၵႆႉၵႆႉတွၵ်ႇၵႃႈႁူဝ်ဢႃႈ။ ၶုၼ်ၽီ ၶုၼ်သိၵျႃးၼႆႉၶႃႈ မိူၼ်ၸိူင်ႉၵူၼ်းႁဝ်းၼႆႉဝႃႇ မၼ်းသလေႃႉ မၼ်းမိူၼ် ၵူၼ်းႁဝ်းၼႆႉၵေႃႈ ပေႃးပိူၼ်ႈလၢင်ႉတိၼ်ပၼ်ၼႆ မၼ်းၵႆႉတွႆႇၵႃႈႁူဝ်ပိူၼ်ႈၼႆႉ ၶုၼ်သိၵျႃးၼႆႉ ၵႆႉတွႆႇၵႃႈႁူဝ်မၼ်းၼႃႇ မၼ်းၵေႃႈဢမ်ႇဝႃႈသင်။ ၵမ်းၼႆႉ မၼ်းလၢင်ႉမႃးလၢႆပီယဝ်ႉၼႆၼႆႉ မိုတ်ႈၵၼ်ၼႃႇ တင်းၶုၼ်သိၵျႃး တင်းၽီလူးၼႆႉ ၶဝ်မိုတ်ႈၵၼ်ၼႃႇ။ ၶုၼ်သိၵျႃးၼႆႉသမ်ႉ ၸၼ်ၶူၼ်ႁူဝ်ၵႂႃႇသဵၼ်ႈဝႃႇ ပေႃးထႅင်ႈၵေႃႉသမ်ႉ ၸၼ်ထႅင်ႈသဵၼ်ႈ ပေႃးထႅင်ႈၵေႃႉသမ်ႉ ၸၼ်ထႅင်ႈသဵၼ်ႈ။ ၵမ်းၼႆႉ ၶူၼ်ႁူဝ်ၼႆႉ ႁၢင်ႇႁေႁၢင်ႇႁၢႆးၵႂႃႇပႅတ်ႈဢႃႈ ၽီလူးၼႆႉၼႃႇ။ မၼ်းထၢင်ႇဝႃႈ ၸႂ်လဵၵ်ႉၼႃႇ ၶုၼ်သိၵျႃးၸိူဝ်းၼႆႉ ၵၢၼ်လၢင်ႉတိၼ်မၼ်းၶဝ် ၸၼ်ၶူၼ်ႁူဝ်ၶႃႈၵႂႃႇ ပွၵ်ႈသဵၼ်ႈပွၵ်ႈသဵၼ်ႈ ယဝ်ႉၵေႃႈ ၶူၼ်ႁူဝ်ၶႃႈၼႆႉ ပေႃးႁၢင်ႇသေ ၶႃႈတေမိူဝ်းယွၼ်းဝႆႈ ၸဝ်ႈၶုၼ်သၢင် ၸဝ်ႈၸီႇဝၵွၼ်ႇ ယွၼ်းထူပ်းၼႆဝႃႇ။ ပိူၼ်ႈၵေႃႈ မၼ်းပဵၼ်ၵူၼ်းလၢင်ႉတိၼ်ၶုၼ်သိၵျႃးၼႆ ပိူၼ်ႈၵေႃႈဝႃႈ ဢိူဝ်ႈ ၶႂ်ႈထူပ်းၵေႃႈထူပ်းလႄႈ။ ၵမ်းၼႆႉ ပိူၼ်ႈၵေႃႈထူပ်း ၸဝ်ႈၶုၼ်သၢင်ၵေႃႈထၢမ်ဝႃႈ ဢိူဝ်ႈ ႁပ်ႉၸႂ်ႉမႃး ပီယၢဝ်းၶၢဝ်းႁိုင်ဢႃႈ မီးတၢင်းလူဝ်ႇသင် ၶႂ်ႈလႆႈသင် ယွၼ်းမႃးလႄႈ တေပၼ်ၼႆဝႃႇ။ ၵမ်းၼႆႉသမ်ႉ ဢေႃႈ ပေႃးၸိူင်ႉၼၼ်ၵေႃႈ ၶႃႈၵေႃႈလူဝ်ႇၸိူင်ႉၼႆဢႃႈ ၶႃႈတေမႃးယွၼ်းမဵဝ်းလဵဝ်ၵူၺ်း။ ၶႃႈတေယွၼ်းႁႂ်ႈ ၼိဝ်ႉမိုဝ်းၶႃႈၼႆႉ ပေႃးၶႃႈ မိုဝ်းၶႃႈၼႆႉ ပေႃးတီႉသႂ်ႇၽႂ်ၼႆ ႁႂ်ႈၵေႃႉၼၼ်ႉတၢႆၵႂႃႇ။ ပေႃးဢဝ်ၼိဝ်ႉမိုဝ်းၶႃႈၼႆႉၵႂႃႇ တီႉသႂ်ႇၵေႃႉၼၼ်ႉ ႁႂ်ႈၵေႃႉၼၼ်ႉတၢႆၵႂႃႇ။ မၼ်းယွၼ်းၸိူင်ႉၼႆ ၽီလူးၼႆႉ။ ၵမ်းၼႆႉ ၸဝ်ႈၶုၼ်သၢင်လူင် ၸဝ်ႈယသေႉၸီႇဝၼႆႉၵေႃႈ ပၼ်ၼႃႇ ပၼ်ၼႃႇ ပၼ်ၵႂႃႇယဝ်ႉ။ ဢၼ်သူယွၼ်းၼၼ်ႉလႆႈဢႃႈၼႆ မၼ်းၵေႃႈၶုပ်းဝႆႈႁေမိူဝ်းၵႂႃႇ။ ၵမ်းၼႆႉ ပေႃးဝႃႈၶုၼ်သိၵျႃးမႃးထႅင်ႈ မၼ်းပႂ်ႉလၢင်ႉတိၼ်။ ၶုၼ်သိၵျႃးၸိူဝ်းဢၼ်လၢင်ႉႁေၵေႃႈၵႂႃႇၼၼ်ႉတႄႉ မၼ်းဢမ်ႇႁႅင်း၊ ဢၼ်ပႃးဢၼ်လီလီတႄႉ ဢမ်ႇႁႅင်း။ ပေႃးၶုၼ်သိၵျႃးပႃးလႂ်လႄႈ ၸၼ်ၶူၼ်ႁူဝ်မၼ်းၼႆႉၼႆႉ မၼ်းဢဝ်မိုဝ်းမၼ်းၼႆႉ တိူဝ်ႉႁႂ်ႈၶုၼ်သိၵျႃးၼႆႉ တၢႆၵႂႃႇပႅတ်ႈ တၢႆၵႂႃႇပႅတ်ႈ။ ၵမ်းၼႆႉ ၶုၼ်သိၵျႃး ပၢင်ႇလႄႈပၢင်ႇ သမ်ႉပဵၼ်တႆးၵေႃႉၵၼ်ၼႃႇ၊ ၶဝ်ပဵၼ်တႆးၵေႃႉၵၼ် ပဵၼ်ၸုမ်းပဵၼ်ၸုမ်းၼႆႉ။ သမ်ႉဝႃႈ ၽီလူးၼႆႉ ႁတ်းဢဝ်တၢႆႁဝ်း ၶုၼ်သိၵျႃးလူးၼႆႉ လူဝ်ႇလႆႈသင်ႇသွၼ်မၼ်းၼႆႉ သမ်ႉဢဝ် ႁွၵ်ႇသၼ်ႇလႅၵ်ႈၶဝ်ၼႆႉ ၸီႉသႂ်ႇၽီလူးၼႃႇ၊ ၸီႉၵေႃႈဢမ်ႇတၢႆ။ ပေႃးၽီလူးမႃးတိူဝ်ႉႁႂ်ႈၶဝ်လႆႈ ၶဝ်တၢႆလႄႈ တၢႆၵေႃႉလႂ်ၵေႃႉၼၼ်ႉ။ ၵမ်းၼႆႉသမ်ႉတၢႆၼမ်ၼႃႇဝႃႈ၊ ၶဝ်ၵေႃႈတိုၵ်းၵၼ်ၼေႃႈ၊ တင်းၽီလူး တင်းၶုၼ်သိၵျႃးတိုၵ်းၵၼ်။ ၶုၼ်သိၵျႃးၼႆႉတၢႆၼမ်ၼႃႇ၊ ၶုၼ်ၽီၵေႃႈတၢႆ ၶုၼ်သိၵျႃးၵေႃႈတၢႆ၊ ၵူၼ်းသိုၵ်းၶုၼ်သိၵျႃးၵေႃႈတၢႆ၊ ဢမ်ႇပေႉၽီလူးလႄႈ။ ၵမ်းၼႆႉ ပိူၼ်ႈထမ်ႇမရၢတ်ႈ ၸဝ်ႈယသေႉ ၸဝ်ႈယသေႉလူင် ၸဝ်ႈၸီႇဝဝႃႈ ၸဝ်ႈၸီႇဝ ၽီလူးဢၼ်ၸဝ်ႈႁဝ်းပၼ်ၽွၼ်းမၼ်းၼႃႇ မၼ်းဢဝ်တၢႆၶုၼ်ၽီၼမ်ၼႃႇဝႃႈ၊ ဢဝ်တၢႆၶုၼ်သိၵျႃးၼမ်ၼႃႇၶႃႈ၊ ၸဝ်ႈလူဝ်ႇၶိုၼ်းၵႂႃႇသင်ႇသွၼ်မၼ်းဢေႃႈ ဝႃႈၸိူင်ႉၼႆ။ ၵမ်းၼႆႉ ၸဝ်ႈၶုၼ်သၢင်ၸီႇဝ ၸဝ်ႈယသေႉလူင်ၼႆႉ ၸင်ႇႁွင်ႉၸဝ်ႈဝိသၼု မႃးလၢတ်ႈ မႃးထူပ်း မႃးလၢတ်ႈတေႃႇ ႁွင်ႉမႃးဝႃႈ ၸဝ်ႈမီးလူဝ်ႇၸိူင်ႉႁိုဝ်ၶႃႈၼႆ။ လူဝ်ႇ ၽီလူးဢၼ်ပႂ်ႉလၢင်ႉတိၼ် တီႈတိၼ်လွႆၼႆႉ ပႂ်ႉလၢင်ႉတိၼ်မၼ်း ၶုၼ်သိၵျႃးၶဝ်ၼႆႉ မၼ်းဢဝ်တၢႆၶုၼ်ၽီၼမ်ၼႃႇ ဢဝ်တၢႆၶုၼ်သိၵျႃးၼမ်ၼႃႇဝႃႈ ၶိုၼ်းၵႂႃႇၸတ်းၵၢၼ်မၼ်းႁႂ်ႈလႃႈ ဝႃႈၼႆဝႃႈ။ ၵမ်းၼႆႉ ၸဝ်ႈမႁႃႇဝိသၼုၼႆႉဝႃႈ ဢေႃႈ လႆႈၶႃႈဢေႃႈ။ ၸဝ်ႈမႁႃႇဝိသၼုၼႆႉ ႁူႉဝႃႈ ပေႃးၵႂႃႇတိုၵ်းသိုဝ်ႈသိုဝ်ႈၼႆႉ ဢမ်ႇလႆႈ ဢမ်ႇပေႉမၼ်းလႆႈ။ ၽႂ်ၵႂႃႇၸူးၵေႃႈတၢႆၵူၺ်း၊ တိုၵ်းသိုဝ်ႈၼႃႈၼႆႉ ဢမ်ႇလႆႈ၊ တိုၵ်းသိုဝ်ႈၼႃႈၼႆႉ ဢမ်ႇလႆႈ။ ၸဝ်ႈဝိသၼု ၸဝ်ႈမႁႃႇဝိသၼုၼႆႉ ၽၢၼ်ႇပဵၼ်ၼၢင်းသၢဝ်ႁၢင်ႈလီႁၢင်ႈလီၵႂႃႇ၊ ဢဝ်ၼၢင်းသၢဝ်ႁၢင်ႈလီႁၢင်ႈလီၵႂႃႇၸူး။ ၽီလူးၼႆႉ သမ်ႉတၼ်ႇႁႃႇယႂ်ႇၼႃႇ၊ ၽီလူးၼႆႉ တၼ်ႇႁႃႇယႂ်ႇၼႃႇ။ ပေႃးႁၼ်မႄႈယိင်းၼႆႉ ၶႂ်ႈဢဝ်ႁဵတ်းမေးၶဝ်တိၵ်းတိၵ်းဢႃႈ၊ ၵႂႃႇပဵၼ်မႄႈယိင်းၼႆႉ ၶႂ်ႈဢဝ်ႁဵတ်းမေးၶဝ်တိၵ်း။ ၵမ်းၼႆႉ ၼၢင်းသၢဝ်ၼႆႉ သမ်ႉႁၢင်ႈလီၼႃႇ၊ ၵႂႃႇၵႃႈၼႄမၼ်းဢႃႈ။ မၼ်းသမ်ႉဝႃႈ ယွၼ်းႁၵ်ႉၼႆဝႃႈ၊ ၽီလူးယွၼ်းႁၵ်ႉ၊ မၼ်းဝႃႈ ႁၵ်ႉလႆႈ ႁဝ်းၵေႃႈပဵၼ်သၢဝ်ၵူၺ်းလႄႈ၊ ပေႃးပဵၼ်သၢဝ်ၼႆႉ မီးၸဝ်ႈၶွင်လူး ႁၵ်ႉလႆႈ ၵဝ်းၵၼ်ၼႃႇ။ ၵမ်းၼႆႉ မၼ်းၵႃႈဝႃႈ ႁဝ်းတေသွၼ်သူၵႃႈ၊ ပေႃးႁဝ်းၵႃႈႁဵတ်းႁိုဝ် သူၵေႃႈတေႁဵတ်းၼၼ်၊ ပေႃးႁဝ်းၵႃႈႁဵတ်းႁိုဝ် သူတေႁဵတ်းၼၼ်ၼႃႇ။ ၵမ်းၼႆႉ လႆႈၵႃႈ၊ ၵႃႈလႆႈၵူႈမဵဝ်း၊ ၶႂ်ႈၵႃႈႁိုဝ်ၵေႃႈၵႃႈ။ မၼ်းၵေႃႈၵႃႈၸွမ်းၼၢင်းၼႆႉ၊ ၼၢင်းၼႆႉၵေႃႈသွၼ်ၵႃႈတီႈၼၢင်းႁၢင်ႈလီၼႆႉ။ ဝႃႈတႄႉတႄႉ ပဵၼ်ၸဝ်ႈဝိပသၼု ၽၢၼ်ႇပဵၼ်သၢဝ်ႁၢင်ႈလီမႃးၵူၺ်း။ ၵႃႈၵူႈလၢႆးဢႃႈ၊ ၵႃႈပဵၼ်လွင်ႈၵႃႈၼႆႉ။ ၵမ်းၼႆႉ ထႅင်ႈလၢႆးၼႆႉ ၸင်ႇဢဝ်ၼၢင်းယိင်းၼႆႉ ဢဝ်မိုဝ်းၼႆႉ တမ်ၶဝ်ႈႁူႁူၼႆႉ တမ်ၶဝ်ႈၼႆႉ၊ ပေႃးတမ်ၶဝ်ႈၼႆႉ လိမ်ႇႁႂ်ႈၼႆႉ တမ်ႁႂ်ႈၼႆႉ။ ႁႄႉၵေႃႈ ပေႃးဝႃႈၼိဝ်ႉမိုဝ်းမၼ်းၼႆႉ ပေႃးၸီႉသႂ်ႇၽႂ်ၼႆ တၢႆမူတ်းဢႃႈ။ မၼ်းၶိုၼ်းဢဝ်ၼိဝ်ႉမိုဝ်းမၼ်း ၸီႉၶဝ်ႈႁူတူဝ်ၵဝ်ႇႁႂ်ႈၵေႃႈ လိမ်ႇႁႂ်ႈၼႆႉၵေႃႈ တၢႆလူင်းၵႂႃႇလဵဝ်ဢႃႈ။ ပေႃးတၢႆလူင်းၵႂႃႇၼႆ ၽီလူးၼႆႉ ပေႃးဢမ်ႇတႅပ်းၶေႃးၶဝ်သမ်ႉ ၵမ်ႉၶိုၼ်းပဵၼ်တူဝ်ၶိုၼ်းဢႃႈ။ ၵမ်းၼႆႉသမ်ႉ ၸဝ်ႈမႁႃႇဝိသၼုၵေႃႈ ၶိုၼ်းၽၢၼ်ႇသၢင်းပဵၼ်ၵူၼ်းၸၢႆးၶိုၼ်းႁႅဝ်ၵေႃႈ မိုဝ်းမီးသီႇၶွၼ် ၸဝ်ႈမႁႃႇဝိသၼုၼႆႉ မႃးယဵပ်ႇဝႆႉၼႂ်းၵွင်ႈလင်သေၵေႃႈ လၢတ်ႈဝႃႈ ၸဝ်ႈၵဝ်ႇမီးဢပျတ်ႈယဝ်ႉ၊ ၸဝ်ႈၵဝ်ႇဢဝ်တၢႆၶုၼ်သိၵျႃး ဢဝ်တၢႆၶုၼ်ၽီ။ မိူဝ်ႈလဵဝ်ၼႆႉ ၸဝ်ႈယသေႉလူင် ၸဝ်ႈၸီႇဝ သင်ႇႁႂ်ႈႁဝ်းမႃးတႅပ်းၶေႃး ႁႂ်ႈမႂ်းတၢႆၵႂႃႇဢေႃႈ။ မၼ်းဝႃႈ ႁဵတ်းသင်တေဢဝ်တၢႆၶႃႈ သမ်ႉမႃးသိုဝ်ႈၼႃႈလႃႇ၊ သမ်ႉၽၢၼ်ႇပဵၼ်ၼၢင်းသၢဝ် ႁၢင်ႈလီႁၢင်ႈလီမႃးလႃႇၼႆ။ ဢိူဝ်ႈ ႁဵတ်းႁိုဝ်မႃးၵေႃႈလႄႈ မၼ်းဢမ်ႇလမ်ႇလွင်ႈ၊ ဢၼ်လမ်ႇလွင်ႈၼႆႉ လူဝ်ႇတႅပ်းၶေႃးမႂ်းၵူၺ်း၊ လူဝ်ႇလႆႈတႅပ်းၶေႃးမႂ်းၶၢတ်ႇၵူၺ်း။ ပေႃးၶေႃးမႂ်းၶၢတ်ႇၵေႃႈ ဢမ်ႇပဵၼ်သင်၊ ႁဵတ်းႁိုဝ်မႃးၵေႃႈလႄႈ။ မၼ်းဝႃႈ ၶႃႈဢမ်ႇၵိၼ်ၼပ်ႉလူး၊ သူမႃးၵူတ်ႉ သူမႃးသိုဝ်ႈသိုဝ်ႈ၊ ၸၢတ်ႈတေမႃး ႁႂ်ႈလႆႈတိုၵ်းၵၼ်ထႅင်ႈ။ ပေႃးၸၢတ်ႈၼႆႉ သူမီးသီႇမိုဝ်း သူပေႉႁဝ်း၊ ၸၢတ်ႈၼႃႈၼႆႉ ႁႂ်ႈၵဝ်ၶႃႈမီး 20 မိုဝ်း 10 ႁူဝ် ၼႃႈ။ လႆႈဢိူဝ်ႈ။ ဢိူဝ်ႈ ၸၢတ်ႈၼႃႈ ႁႂ်ႈၽီလူးၵႂႃႇၵိူတ်ႇပဵၼ်ၵူၼ်း မီး 20 မိုဝ်း 10 ႁူဝ်လႃႈ၊ ႁဝ်းတေတိုၵ်းၵၼ်ထႅင်ႈၼႃႈ။ ပေႃးသူဝူၼ်ႉဝႃႈ မီးမိုဝ်းၼမ်လႆႈပေႉ မီးႁူဝ်ၼမ်လႆႈပေႉ မၼ်းဢမ်ႇၸႂ်ႈလူး။ ႁူဝ်လဵဝ် ပေႉ 20 ႁူဝ်လႆႈ၊ သွင်မိုဝ်း ပေႉ 20 မိုဝ်းလႆႈ။ မၼ်းယူႇတီႈ ၸွမ်ထမ်းတြႃးၵူၺ်း။ ပေႃးၸွမ်ထမ်းတြႃး မီးႁူဝ်လဵဝ်ၵေႃႈ ပေႉ 20 ႁူဝ်လႆႈ၊ မီးသွင်မိုဝ်းၵေႃႈ ပေႉ 20 မိုဝ်းလႆႈ။ ဢိူဝ်ႈ ပေႃးၸွမ်တြႃး ပေႃးႁဵတ်းဢမ်ႇၸွမ်တြႃးၼႆ 20 ႁူဝ်ၵေႃႈ ၶၢတ်ႇတင်း 20 ႁူဝ်၊ 20 မိုဝ်းၵေႃႈ ၶၢတ်ႇတင်း 20 မိုဝ်းဢႃႈ။ ၶဝ်ၵိၼ်ၵၼ်ဝႆႉ ၶဝ်မႃး မၼ်းၵေႃႈမႃးၵိူတ်ႇပဵၼ်ၵူၼ်းထႅင်ႈၸၢတ်ႈ။ ၶဝ်တင်းၶုၼ်မႁႃႇဝိသၼုၵေႃႈ ၶိုၼ်းမႃးၵိူတ်ႇပဵၼ်ၵူၼ်းထႅင်ႈၸၢတ်ႈ တိုၵ်းၵၼ်။ ၸဝ်ႈမႁႃႇဝိသၼုၵေႃႈ ဢဝ်တႅပ်းပႅတ်ႈၶႅၼ် ၵမ်းၶွၼ် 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 တေႃႇပႆ 20 မိုဝ်းၼႆႉ တႅပ်းပႅတ်ႈမူတ်း။ ၵမ်းလိုၼ်းသုတ်းၵေႃႈ တႅပ်းၵေႃႈႁူဝ် ၵမ်းလုၵ်ႈ ၵမ်းလုၵ်ႈ 20 ႁူဝ်ၵေႃႈ တႅပ်းပႅတ်ႈမူတ်း။ ၶိုၼ်းပေႉထႅင်ႈ။ ဢၼ်ၼႆႉ လွင်ႈၶုၼ်သၢင် လင်ႇၵႃႇ 10 ႁူဝ် ဢၼ်ၶဝ်ဝႃႈၼၼ်ႉ 10 ႁူဝ် 20 မိုဝ်းၼႃႇ၊ မၼ်းမီး 20 မိုဝ်း၊ မိုဝ်းမီး 20 ၶွၼ်။ ယဝ်ႉၵေႃႈ မိူဝ်ႈမၼ်းတေၵႂႃႇတႄႇတပ်ႉ မိူဝ်ႈမၼ်းတေၵႂႃႇတင်ႈဝၢၼ်ႈတင်ႈမိူင်းၼႆႉ မၼ်းလႆႈၵႂႃႇဝႆႈ မၼ်းၵႂႃႇဝႆႈၸဝ်ႈရသေႉ ၸဝ်ႈၶုၼ်သၢင်သီႇဝ မၼ်းၵႂႃႇယွၼ်းသူးဝႃႈ ၶႃႈတေတင်ႈဝၢၼ်ႈတင်ႈမိူင်း တင်ႈတပ်ႉၼႆႉ ၽႂ်ယႃႇပေတိုၵ်းလႆႈ၊ ၽႂ်မႃးတိုၵ်းၵေႃႈလူႉ ၽႂ်မႃးတိုၵ်းၵေႃႈၵၢၼ်ႉ ၶႃႈလူဝ်ႇၸိူင်ႉၼၼ်ၼေႃႈ။ မၼ်းၵႂႃႇယွၼ်းသူး ၵႂႃႇၼင်ႈသမႃႇထိ ၵႂႃႇၽႃႇဝၼႃႇယွၼ်းသူး။ ၸဝ်ႈၶုၼ်သၢင်သီႇဝၵေႃႈ လႆႈမႃးပၼ်မၼ်း မႃးပၼ်ၽွၼ်းမၼ်း ဢိူဝ်ႈ ဢၼ်ၶႂ်ႈလႆႈၼၼ်ႉလႆႈဢႃႈ။ ၵူၺ်းၵႃႈ ဢၼ် ၽြႃးၸဝ်ႈ ဢၼ်ၵဝ်ၶႃႈပၼ်ဢုမ်ႈမိူဝ်းၼႆႉ ပေႃးဢမ်ႇၽႂ်ထိုင်တီႈၼႆႉ ယႃႇပေၶျႃး ယႃႇပေဝၢင်း ၼႃႈ၊ ယႃႇပေၶျႃး ယႃႇပေဝၢင်း ပေႃးဢမ်ႇၽႂ်ႁွတ်ႈတီႈ ၶျႃးဢမ်ႇလႆႈ ဝၢင်းဢမ်ႇလႆႈ။ ပေႃးသူဝၢင်း ပေႃးသူၶျႃးၵေႃႈ ဢၼ်သူယွၼ်းသူးၼႆႉ မၼ်းဢမ်ႇလႆႈဢႃႈ၊ မၼ်းတေလူႉလႅဝ်ဢႃႈ။ ၵမ်းၼႆႉသမ်ႉ ၶုၼ်သိၵျႃးၶဝ် ၸိူဝ်းၼႆႉ ႁူႉဝႃႈ ဢေႃႈ မၼ်းဢမ်ႇလႆႈ၊ မၼ်းပဵၼ်ၽီႁၢႆႉလူင်၊ မၼ်းပဵၼ်ၵူၼ်းႁၢႆႉလူင်။ ပေႃးပၼ်မၼ်းဢဝ်မိူဝ်းၵႂႃႇႁေ ဢမ်ႇတူၵ်းဢမ်ႇႁူင်ႈ ဢမ်ႇဝၢင်းဢမ်ႇၶျႃးတႄႉ ထႅင်ႈဢိတ်းၼႆႉ တေဢမ်ႇမီးၽႂ်ပေႉလႆႈ။ ႁဝ်းလူဝ်ႇလႆႈၵႂႃႇႁႃ ဢၼ်ပေႉမၼ်းၼႆႉ မႃးယႃႉပႅတ်ႈ မႃးၽႅၵ်ႇပႅတ်ႈဢႃႈ ဝႃႈၸိူင်ႉၼၼ်။ ၶုၼ်သိၵျႃးၶဝ် တိုင်ပၢင်ႇၵၼ်ၼႆဝႃႈ ဢိူဝ်ႈ ၵႂႃႇလၢတ်ႈၸဝ်ႈၽိၵ်ႉၶၼဵတ်ႉႁႂ်ႈပိူၼ်ႈၼၼ်ႉ။ ပေႃးၸဝ်ႈၽိၵ်ႉၶၼဵတ်ႉၼႆႉတႄႉ ပဵၼ် ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ เทพทำลาย မီးၶေႃႈၼိုင်ႈ เทพแห่งความสำเร็จ องค์เดียวกัน။ ပေႃးႁဵတ်းဢမ်ႇလီၵေႃႈ ทำลาย วินาศสันตุ วินาศ ၶၢတ်ႇပင်းၵမ်းလဵဝ်။ ပေႃးႁဵတ်းလီၵေႃႈ ၶိုၼ်ႈ ၸရိူၼ်း ရုင်ႈရိူင်း ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၵမ်းလဵဝ် ၼႂ်းဢူင်ႇလဵဝ်ၵၼ်။ ၶုၼ်သိၵျႃးၶဝ်ၸင်ႇဝႃႈ ၸဝ်ႈၽိၵ်ႉၶၼဵတ်ႉ ၸဝ်ႈၵေႃႈတေၸွႆႈလႆႈ ၸဝ်ႈၵႂႃႇၶႂၢင်မၼ်းလႃႈ ႁႂ်ႈၽႅၼ်ၵၢၼ်မၼ်းလူႉ ၽီႁၢႆႉၵူၼ်းႁၢႆႉၼႆႉ ႁႂ်ႈၶဝ်လူႉလႅဝ် ဢၼ်တီႈၶဝ်တေၵႂႃႇတင်ႈတပ်ႉတင်ႈမိူင်း ယႃႇႁႂ်ႈဢွင်ႇ ႁႂ်ႈလူႉလႅဝ်လႆႈၼႆႉ ၸဝ်ႈၵႂႃႇယႃႉလႃႈ။ ၸဝ်ႈၽိၵ်ႉၶၼဵတ်ႉၵေႃႈ မႃးၸွမ်းၵူၼ်း ဢၼ်ပဵၼ်လူမ်းၵေႃႈပတ်ႉ မၼ်းၵေႃႈဢမ်ႇၵၢၼ်ႉ၊ ဢၼ်ပဵၼ်ၽူၼ်မႃးသႂ်ႇ မၼ်းၵေႃႈဢမ်ႇၵၢၼ်ႉ၊ ႁဵတ်းႁိုဝ်ၵေႃႈဢမ်ႇၵၢၼ်ႉ မၼ်းဢမ်ႇယွမ်းၵၢၼ်ႉ မၼ်းဢုမ်ႈမႃးတႄႉတႄႉ ၽြႃးၸဝ်ႈၼႆႉ။ ၵမ်းၼႆႉ ၽိူဝ်ႇၽိၵ်ႉၶၼဵတ်ႉမႃးၼႆႉ ၶုၼ်ၽိၵ်ႉၶၼဵတ်ႉဝႃႈ ပေႃးၵဝ်တေပဵၼ်ၵူၼ်းၵႂႃႇလၢတ်ႈတေႃႇမၼ်းတႄႉ မၼ်းဢမ်ႇလႆႈ ၽီ ၽီၼႆႉ ပေႃးပဵၼ်ၵူၼ်းၵႂႃႇလၢတ်ႈတေႃႇၼႆႉ ၶဝ်ဢမ်ႇထွမ်ႇလႃႈ။ ၵဝ်တေၽၢၼ်ႇပဵၼ်ၸဝ်ႈသၢင်ႇဢွၼ်ႇ ပႃးလဵၵ်ႉလဵၵ်ႉ ယဝ်ႉၵေႃႈ ၵဝ်းမၼ်း ယႃႉမၼ်းၵႂႃႇ ဢဝ်ၸဝ်ႈသၢင်ႇဢွၼ်ႇ ပႃးလဵၵ်ႉလဵၵ်ႉ ပႆမႃးႁေ မၼ်းၸင်ႇမႃးႁူပ်ႉ ၽီႁၢႆႉလူင်ၼႃႇ ၵူၼ်းႁၢႆႉလူင်ၼၼ်ႉ။ ၽီႁၢႆႉၼၼ်ႉဝႃႈ ႁႃႉ ထိုင်ၶၢဝ်းယၢမ်း ဝႆႈၽြႃးပဵၼ်ၸဝ်ႈယဝ်ႉ ၶႃႈတေဝႆႈၽြႃးၵွၼ်ႇ။ ၵူၺ်းၵႃႈ ၽြႃးၸဝ်ႈၼႂ်းမိုဝ်းၶႃႈၼႆႉ ဝၢင်းၵေႃႈဢမ်ႇလႆႈ ၶျႃႉၵေႃႈဢမ်ႇလႆႈ။ မိူဝ်ႈလဵဝ်ၼႆႉ ႁူပ်ႉၸဝ်ႈသၢင်ႇဢွၼ်ႇပႃးၼႆႉ ပဵၼ်လုၵ်ႈဢွၼ်ႇၵူၺ်း။ ဢမ်ႇလႆႈသူင်သႆသင်ၼႆၵႃႈ ဢမ်ႇလႆႈၼၵ်းၸႂ်လွင်ႈသင် ပဵၼ်လုၵ်ႈဢွၼ်ႇၵူၺ်း။ ၸႂ်ႉၸိူင်ႉၵေႃႈလႆႈၸိူင်ႉၼၼ်။ ႁေး ၸဝ်ႈသၢင်ႇဢွၼ်ႇ ၸဝ်ႈသၢင်ႇဢွၼ်ႇ ၶႃႈယွၼ်းမဵဝ်းၸွင်ႇလႆႈႁႃႉ။ လႆႈဢိူဝ်ႈ တၵႃႇလူင် မီးသင်ဢႃႈ။ ၶႃႈလူဝ်ႇဝႆႈၽြႃးဢိူဝ်ႈ။ ၸဝ်ႈႁဝ်းယိပ်းဝႆႉပၼ်ၶူတ်ႉသွင်ႇၶႃႈၼႆႉၼႃႇ ၽြႃးၸဝ်ႈၶႃႈၼႆႉ။ ၵူၺ်းၵႃႈ ၸဝ်ႈႁဝ်းယႃႇပေၶျႃႉ ယႃႇပေဝၢင်း ၸွင်ႇလႆႈႁႃႉၼႆ။ ၸဝ်ႈသၢင်ႇဢွၼ်ႇဝႃႈ လႆႈၵႃႈ မႃးလႄႈ ၸဝ်ႈသၢင်ႇတေယိပ်းဝႆႉပၼ်ႁႄႉ တၵႃႇၶႂ်ႈဝႆႈၽြႃးၵေႃႈ ၶႃႈတေၵႂႃႇဝႆႈၽြႃးၼႆဝႃႈ ၶႃႈတေၵႂႃႇဝႆႈၽြႃး ၸဝ်ႈယႃႇပေၶျႃႉ ယႃႇပေဝၢင်းၼႃႇၼႆဝႃႈ။ ဢေႃႈၶႃႈ။ ၵေႃႈ ဢၸၢၼ်ႇၸဝ်ႈ ၶႃႈ ဢၼ်တွၼ်ႈၼႆႉ မၼ်းသငူပ်ႉၽွင်ႈလႃႈ ၶႃႈ ၸဝ်ႈၼွၼ်းၽၵ်းသမွင်ၸႂ်ၽွင်ႈလႃႈၸဝ်ႈ။ ၶႃႈၽူမ်။ မၼ်းၸမီးတွၼ်ႈၵႆႉၵႆႉ ၸဵမ် 4 မူင်း လွၵ်းၼႆႉ။ ၶႃႈၽူမ်။ မၼ်းၽယႃးယၢမ်း တီႈၸပႆ တႄႇဝႃႈ မၼ်းထလေႃးၵၼ်ၼႃႇ။ ၶႃႈ။ မၼ်း ၶႃႈ ထမ်းႁဝ်းသထူပ်းသထိုၼ်းၸႂ်ၶၼၢတ်ႈၸဝ်ႈ။ ၶႃႈ။ ၸဝ်ႈ ၶွပ်ႈၶုၼ်းဢၸၢၼ်ႇတၼႃႇၶႃႈၸဝ်ႈ။ ၶႃႈၽူမ်။ ၶႃႈ။ ၶႃႈ ၶႃႈ သဝၢတ်ႇတီႇၶႃႈ။ ၶႃႈ ၶႃႈ ၶွပ်ႈၶုၼ်းၶႃႈ။ ၶႃႈ။ ၵမ်းၼႆႉ မၼ်းၵေႃႈ ၵႂႃႇဝႆႈၽြႃး ၸဝ်ႈသၢင်ႇဢွၼ်ႇၵေႃႈ ဢုမ်ဝႆႉဢႃႈ ၵႂႃႇဝႆႈၽြႃးၼႆႉ မိူဝ်ႈတိုၵ်ႉဝႆႈၽြႃးၼၼ်ႉၼႃႇ ၸဝ်ႈသၢင်ႇဢွၼ်ႇသမ်ႉ ႁွင်ႉမႃးလႄႈ ၵဝ်ၼၵ်းၼႃႇဝႃႈ မႃးၵမ်းလဵဝ် မႃးၵေႃႈၶျႃႉဝႃႈ ႁွင်ႉထႅင်ႈသၢမ်ၵမ်း မႃး ၸဝ်ႈသၢင်ႇဢွၼ်ႇၵေႃႈ ၶျႃႉဝႆႉတီႈလိၼ်ႁေ လႅၼ်ႈပႅတ်ႈ မၼ်းၵေႃႈလႅၼ်ႈမႃးဝႃႈ ၸဝ်ႈသၢင်ႇဢွၼ်ႇ ၶျႃႉသင်ဢႃႈ ဢလူဝ်း ၼၵ်းၼႃႇလႄႈ တၵႃႇလူင်ၼၼ်ႉမႃးၼေႃႈလူး ႁဝ်းၸဝ်ႈသၢင်ႇဢွၼ်ႇၼၵ်းၼႃႇ မၼ်းၵေႃႈၶိုၼ်းမႃးဢုမ်ဢဝ်ၽြႃးႁေ ၸဝ်ႈသၢင်ႇဢွၼ်ႇၵေႃႈ ၶိုၼ်းပႆၵႂႃႇ ၵွပ်ႈပိူဝ်ႈဝႃႈ ၶုၼ်သိၵျႃး ႁူႉဝႃႈ ပဵၼ်ၽီႁၢႆႉ ပဵၼ်ၵူၼ်းႁၢႆႉၼႆႉ ပေႃးပွႆႇဝႆႉ တေပဵၼ်ၽေးတေႃႇၵူၼ်းမိူင်း တေပဵၼ်ၽေးတေႃႇၵူၼ်းသိုၵ်း ၸင်ႇၵွႆႈသင်ႇ ၸဝ်ႈၽြႃးၽိၵ်ႉၶၼဵတ်ႉ မႃးဢဝ် ဢၼ်ၵႂၢမ်းယွၼ်းသူးမၼ်းၼၼ်ႉ ဢၼ်တီႈဝႃႈ ပေႃးမိူဝ်းတင်ႈမိူင်း မိူဝ်းတင်ႈတပ်ႉ ၽႂ်ယႃႇပေယႃႉလႆႈၼၼ်ႉ ဢဝ်လူင်းၶျႃးလိၼ်ပႅတ်ႈ ၼၼ်ႉၼႃႇ လူႉပႅတ်ႈဢႃႈ။ ဝၢႆးမႃးၵေႃႈ မိူဝ်းတင်ႈမိူင်း ပဵၼ်မိူင်းႁိူဝ်ႈႁိူင်း မိူင်းမီးငိုၼ်းမီးၶမ်း ၵူၺ်းၵႃႈ ဢမ်ႇႁိုင်ဢမ်ႇၼၢၼ်းၵေႃႈ ၺႃးၸုမ်းၸဝ်ႈ ၸဝ်ႈယမလၵ်ႉၶၼၶဝ် မိူဝ်းတိုၵ်း ပိူၼ်ႈႁွင်ႉ ၽြႃးရၢမ်း ၽြႃးလၵ်ႉ မိူဝ်းတိုၵ်း လႅဝ်ပႅတ်ႈမူတ်းဢႃႈ တႅပ်းပႅတ်ႈၶေႃးၶဝ်မူတ်း ၵွႆပႅတ်ႈမူတ်း ၼၼ်ႉလႄႈ ၼႂ်းၶုၼ်ၽီၶုၼ်သၢင်ၼႆႉ သင်ဝႃႈ ပေႃႈမႄႈပီႈၼွင်ႉၶဝ် ၵူဝ်းၵႂၢႆႇ ၶႂ်ႈႁူႉလွင်ႈမၼ်းဝႃႈ ၸဝ်ႈၶုၼ်ၽီၶုၼ်သၢင် ၸိူင်ႉႁိုဝ်လႄႈ ၸွႆႈၵူၼ်းႁဝ်း ၽၢႆႇတၢင်းလႂ်ၼႆ ႁဝ်းလူဝ်ႇႁူႉတီႈပွင်ႇမၼ်း တင်ႈတႄႇငဝ်ႈတေႃႇပၢႆ တင်ႈတႄႇသိုၵ်းပိုၼ်းပဵၼ်မႃးၸိူဝ်းၼႆႉ ႁဝ်းလူဝ်ႇႁူႉလီလီ။ ပေႃးႁဝ်းႁူႉလီလီ ႁဝ်းၸင်ႇၵွႆႈၵူဝ်းၵႂၢႆႇ၊ ပေႃးႁဝ်းဢမ်ႇႁူႉလီလီ ယႃႇပေလႃႈလီႈၵူဝ်းၵႂၢႆႇ။ ဢီႈသင်ၵေႃႈယဝ်ႉ ပိုၼ်းၽြႃးၵေႃႈ လူဝ်ႇႁူႉလွင်ႈႁႅင်ႇၵွႆႈၵူဝ်းၵႂၢႆႇ၊ ပိုၼ်းၽီပိုၼ်းသၢင်ၵေႃႈ ႁႂ်ႈႁူႉလွင်ႈႁူႉပိုၼ်းႁေ ၸင်ႇၵွႆႈၵူဝ်းၵႂၢႆႇ။ ဢၼ်တီႈၶႃႈႁဝ်းၼႄႉၼမ်းၼၼ်ႉ ၼႃႇ ပေႃးႁဝ်းႁဵတ်းၸိူင်ႉၼၼ် ႁဝ်းၵေႃႈ တၢင်းလူႇႁဝ်းတဵမ်ထူၼ်ႈ တၢင်းယိူင်းဢၢၼ်းႁဝ်းတဵမ်ထူၼ်ႈ။ မိူၼ်ၼင်ႇ လုင်းသြႃႇလႆႈႁဵတ်းၼႄသူၸဝ်ႈ ၽူႈထွမ်ႇငိၼ်းၶဝ်လႆႈႁၼ်ၵႂႃႇ ပေႃႈမႄႈပီႈၼွင်ႉၶဝ်လႆႈႁူႉၵႂႃႇၼၼ်ႉ ပဵၼ်လွင်ႈတႄႉမၼ်း မီးမႃးတႄႇမိူဝ်ႈမိုၼ်ႇသိုၼ်းၵွၼ်ႇ။ ပေႃးႁဝ်းလႆႈယၢတ်ႇၼမ်ႉပႅတ်ႈယဝ်ႉ ပေႃးၼႆ မၼ်းတေၵွႆၵႂႃႇ ၵေႃႉလႂ်ၵေႃႉၼၼ်ႉ ၸုမ်းလႂ်ၸုမ်းၼၼ်ႉ တပ်ႉလႂ်တပ်ႉၼၼ်ႉ မိူင်းလႂ်မိူင်းၼၼ်ႉ မၼ်းတေၵွႆၵႂႃႇမူတ်းမူတ်း။ ၼႃႇ။ ၵူၺ်းၵႃႈ တေလႆႈမီးႁဵတ်ႇမီးၽူၼ်သေယဝ်ႉ ၸင်ႇၵွႆႈႁဵတ်း။ ပေႃးႁဝ်းၸင်းႁႂ်ႈလႆႈႁဵတ်းတႄႉ ဢမ်ႇလႆႈ၊ လူဝ်ႇလႆႈမီးလွင်ႈတၢင်းမၼ်း ဢၼ်မၼ်းႁဵတ်းႁဝ်းတိူဝ်ႉၸႂ်ၼႃႇ ႁဝ်းၸင်ႇၵွႆႈႁဵတ်း။ ႁဝ်းၶႃႈၼႆႉ တိူဝ်ႉၸႂ်လၢႆပွၵ်ႈၼႃႇ၊ ၵိၼ်ၶဝ်ႈပေႃးဢမ်ႇလႆႈ ၵိၼ်ၼမ်ႉပေႃးဢမ်ႇလႆႈ ႁဝ်းၶႃႈတိူဝ်ႉၸႂ်ၼႃႇ။ ပိူၼ်ႈႁဵတ်းတင်းႁဝ်းၼႆႉ ႁဝ်းလႆႈတိူဝ်ႉၸႂ်ၼႃႇ၊ ၼၼ်ႉႁဝ်းၸင်ႇၵွႆႈႁဵတ်း။ ပေႃးႁဝ်းႁဵတ်းၼႆၵေႃႈ တေႁၼ်ဢၵျူဝ်းၵမ်းလဵဝ်၊ တေတိူဝ်ႉၵႂႃႇၵမ်းလဵဝ်။ ၼႆႉပဵၼ်လွင်ႈဢၼ်ႁဵတ်းသႂ်ႇပိူၼ်ႈ ပဵၼ်ၵႂၢမ်းၵိၼ်ႇၸႃႇပႃႇၼၵ်ႉပိူၼ်ႈ ႁႂ်ႈပိူၼ်ႈပဵၼ်။ ႁဝ်းလူဝ်ႇလႆႈမီးလွင်ႈတၢင်းမၼ်းဝႃႈ မၼ်းႁဵတ်းႁဝ်းၸဵပ်းၸႂ်၊ မၼ်းႁဵတ်းႁဝ်းၼမ်ႉတႃတူၵ်းဢေႃႈၼႆ ႁဝ်းၸင်ႇၵွႆႈႁဵတ်းၶိုၼ်းမၼ်း။ မၼ်းတေလႆႈတိူဝ်ႉၵမ်းလဵဝ်၊ ၵိၼ်ႇသႂ်ႇမၼ်းၵမ်းလဵဝ်၊ ၵိၼ်ႇတိၵ်းတိၵ်း၊ ၵႂၢမ်းၵိၼ်ႇၼႆႉ မၼ်းတိူဝ်ႉၵမ်းလဵဝ်။ ၵူၺ်းၵႃႈႁဝ်းၵိၼ်ႇ မိူဝ်ႈႁဝ်းၵိၼ်ႇၼၼ်ႉ ႁႂ်ႈပဵၼ်ဢၼ်မီးလွင်ႈမီးတၢင်းမၼ်းဝႃႈ မၼ်းႁဵတ်းတင်းႁဝ်းဢွၼ်တၢင်းယဝ်ႉ ႁဝ်းၸင်ႇၵွႆႈၵိၼ်ႇလႆႈၼႃႇ။ မိူဝ်ႈလႂ်လႄႈ တိူဝ်ႉၸႂ်ႁဝ်းယဝ်ႉ ႁဝ်းၸင်ႇၵွႆႈၵိၼ်ႇလႆႈ၊ ၸင်ႇၵွႆႈတိူဝ်ႉၶႃႈဢေႃႈၼႃႇ။ ၸိူင်ႉၼႆၶႃႈ။ ပေႃးဝႃႈပွင်ႇၸႂ်ၵေႃႈၸူမ်းဢႃႉ၊ ပေႃးဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်လႆႈၶႃႈ။ ၵမ်းၼႆႉ တေတူၺ်းမႄႈၽူင်းၵၼ်ၼေႃႈ။ ဢုပ်ႇမႃးၼမ်ၼႃႇ၊ တူၺ်းမႄႈၽူင်းၵၼ်။ ပေႃးၺႃးဢၸုၼ်း ႁဵတ်းႁိုဝ်ၵႄႈၼႆဝႃႈ။ ပေႃးၼႂ်းမိူင်းတႆးၼၼ်ႉ မီးတူၼ်ႈၼေႃႇ ၼေႃႇမႆႉပူၵ်ႇ ၼေႃႇ ၵၢပ်ႇမၼ်းယႂ်ႇၼႃႇ ၵၢပ်ႇမႆႉပူၵ်ႇၼႆႉ ပိူၼ်ႈ မိူဝ်ႈႁဝ်းၵေႃႉလဵၵ်ႉၼႆႉ ပိူၼ်ႈၵေႃႈဢဝ်မႃး ထူဝ်းပႅတ်ႈၵၢႆးႁေ လၢင်ႉၶႅမ်ႉၶႅမ်ႉ ပိူၼ်ႈဢဝ်သႂ်ႇၶဝ်ႈယႃႇၵူႉ ယႂ်ႇၼႃႇ ဝႃႈတၢၼ်ႇလၢင်ႇပၢၼ်းလူင်ၼႆႉ တူၼ်ႈမႆႉပူၵ်ႇမိူင်းႁဝ်းၼႆႉ တူၼ်ႈယႂ်ႇတူၼ်ႈလူင်ၼႃႇ ပိူၼ်ႈဢဝ်ၵၢပ်ႇၼေႃႇၼၼ်ႉ ဢၼ်တီႈမၼ်းတူၵ်းမႃးၼၼ်ႉၼႃႇ ၵၢပ်ႇမႆႉပူၵ်ႇ မႆႉပူၵ်ႇမိူင်းႁဝ်းတူၼ်ႈယႂ်ႇၼႃႇၶႃႈ မႆႉပူၵ်ႇၼႆႉ ၵူၼ်းၸၢႆးၼႆႉ ၵႃႈၶႂ်ႈႁႅင်းဢႃႉ ဝႅၵ်ႇၼိုင်ႈတူၼ်ႈၼႆႉ ဢမ်ႇပေႉလႆႈလႃႈ လႆႈၵႅတ်းႁႂ်ႈသွင်ပွတ်း ထိုင်ၵႂႃႇဝႅၵ်ႇ သွင်ပွတ်းသၢမ်ပွတ်း ထိုင်ၵႂႃႇဝႅၵ်ႇ မၼ်းတူၼ်ႈယႂ်ႇၼႃႇ မႆႉပူၵ်ႇမိူင်းႁဝ်း ၵၢပ်ႇမႆႉပူၵ်ႇၶႃႈ ပေႃးၵူၼ်းၺႃးၸုၼ်းၼႆႉ ႁဵတ်းႁိုဝ်ၵႄႈၼႆဝႃႈ ထၢမ်မႃးၼႆႉ ၶိုၼ်းဢဝ်ၵၢပ်ႇမႆႉပူၵ်ႇၼၼ်ႉၼႃႇ မႃးလၢင်ႉၶႅမ်ႉၶႅမ်ႉ ဢဝ်ပႅတ်ႈၵၢႆးႁေ လၢင်ႉၶႅမ်ႉၶႅမ်ႉ မႃးၵေႃႈ ၶိုၼ်းမႃးယၵ်ႉၸမ်ႈ ဢဝ်ၵၢပ်ႇမႆႉပူၵ်ႇၼၼ်ႉ ႁဵတ်းပဵၼ်ၸမ်ႈယၵ်ႉၶႃႈၼႃႇ။ ၺႃးၸုၼ်းၵေႃႈ ၵႄႈလႆႈၶႃႈ။ ထၢမ်တူၺ်းမၢႆၽူင်းၸွင်ႇလႆႈၶႃႈၼႃႇ။ 0987608466 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ။ ထၢမ်မၢႆၽူင်းလႆႈၶႃႈ ပေႃးၶႂ်ႈထၢမ်ၼႃႇ ထၢမ်တူၺ်း မၢႆၽူင်းၸွင်ႇလီဢမ်ႇလီၼႆၼေႃႈ။ ယဝ်ႉၵေႃႈ ၵမ်းၼႆႉ မီးၽႂ်ထၢမ်ဢႃႉ တေဢုပ်ႇလွင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တီႈၵျွင်းဢၼ်ႁဝ်းၶႃႈ ႁူမ်ႈၵၼ်ႁဵတ်း ဝတ်ႉထုမွင်းၶူၼ်းၼႆႉ ႁဵတ်းႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ႁဵတ်းယဝ်ႉၶႃႈ။ ႁဵတ်းယဝ်ႉႁေၵေႃႈ သႂ်ႇၵွပ်ႇပႆဢႃႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယဝ်ႉၵေႃႈ ႁဵတ်း ၽြႃးတၼ်းၸႂ်ၼႃႇ။ ၽြႃးတၼ်းၸႂ် တၢင်းသုင်မီး 4 ၼိဝ်ႉ၊ တၢင်းသုင်မီး 4 ၼိဝ်ႉၶႃႈၼေႃႈ။ 3 ၼိဝ်ႉၵေႃႈမီး 4 ၼိဝ်ႉၵေႃႈမီး ၽြႃးတၼ်းၸႂ်။ ယဝ်ႉၵေႃႈ ၽြႃး ၽႆးလိၼ်ၽိၼၢတ်ႈၼႆဝႃႈ၊ ၵႂၢမ်းထႆးဝႃႈ ၽႆးလိၼ်ၽိၼၢတ်ႈ။ ပေႃးၵႂၢမ်းပႃႇလိၼႃႇ ပွင်ႇဝႃႈ သပ်ႉပၽယႃႇ ဝိၼႃႇသၼ်ႇတု၊ သပ်ႉပၽယႃႇ ဝိၼႃႇသၼ်ႇတု။ သပ်ႉပၽယႃႇ ဝိၼႃႇသၼ်ႇတုၼႆႉ မၼ်းပွင်ႇဝႃႈ သပ်ႉပၼႆႉ တင်းသဵင်ႈဢႃႈ၊ ၽယႃႇၼႆႉ ၽေးဢၼ်ႇတရၢႆႇတင်းသဵင်ႈဢႃႈ၊ ဝိၼႃႇသၼ်ႇတု ပိူၼ်ႈႁဵတ်းသင်ၵေႃႈ ဢမ်ႇတိူဝ်ႉႁဝ်းလႆႈ၊ မၼ်းတေလူႉလႅဝ် ၶၢတ်ႇပင်းၵႂႃႇသဵင်ႈသဵင်ႈၼႆဝႃႈ။ ၼၼ်ႉၵေႃႈ ႁဵတ်းၶႃႈ၊ ၽြႃးၼၼ်ႉၵေႃႈ ႁဵတ်းဢဝ်မီးဢဝ်ၶႃႈ။ ၽြႃး သပ်ႉပၽယႃႇ ဝိၼႃႇသၼ်ႇတု ၵႃႈပဵၼ်ၽေးတင်းသဵင်ႈၼၼ်ႉ ၵၢတ်ႇၵၢင်း လူႉလႅဝ်သဵင်ႈသဵင်ႈ။ ၼၼ်ႉၵေႃႈ ႁဵတ်း တႅမ်ႈသႂ်ႇတီႈထၢၼ်ၶႃႈ၊ တႅမ်ႈလိၵ်ႈထႆးဝႆႉ ၽႆးလိၼ်ၽိၼၢတ်ႈ ၼႆၶႃႈ။ ဢၼ်ၼၼ်ႉၵေႃႈ မီးဝႆႉ။ လိူဝ်သေၼၼ်ႉၵေႃႈ မီးၸဝ်ႈဢုပၵုတ်ႈၼႃႇ၊ ၸဝ်ႈဢုပၵုတ်ႈၵေႃႈမီး။ ဢၼ်ၼႆႉၵေႃႈ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈပူႇၸႃႇ မီးၸဝ်ႈပႃႉငိုၼ်း ၸဝ်ႈပႃႉၶမ်း မီးၸဝ်ႈဢုပၵုတ်ႈ ယဝ်ႉၵေႃႈ သင်ႇၵေႇၸေး ၽြႃးတၼ်းၸႂ် ၽြႃး ဢၼ်လွတ်ႈၽေးၵူႈမဵဝ်းၼၼ်ႉၼႃႇ သပ်ႉပၽယႃႇ ဝိၼႃႇသၼ်ႇတု။ 063 439 3359။ ၸႂ်ႈလႄႈၶႃႈ၊ ဢၼ်ၼႆႉ ၸႂ်ႈလႄႈ။ တူဝ်ၼပ်ႉ ဢၼ်ယႃႇႁႂ်ႈၸပ်းၵၼ်ၼႆႉၼႃႇ တူဝ်ၼပ်ႉ 1221၊ 1331၊ 1881၊ 2772၊ 3773၊ 6776 ၼႆႉ ယႃႇပေႁႂ်ႈၸပ်းၵၼ်၊ ယႃႇပေႁႂ်ႈၸပ်းၵၼ်။ 093 316 9582။ မၼ်းမီး 31 ၶႃႈ၊ 31 ၼႆႉ ဢမ်ႇလႆႈ။ 1221၊ 1331၊ 1881၊ 2772၊ 3773၊ 6776 ၼႆႉ ႁဝ်းဝႄႈႁေၼႃႇ၊ ဝႄႈႁေ ပုၼ်ႈတႃႇၸဝ်ႈၵဝ်ႇ တေလႆႈယူႇလီၵိၼ်ဝၢၼ်ၼႃႇ၊ ၵတ်းယဵၼ်သိူဝ်းသႃႇ မီးငိုၼ်းမီးၶမ်း တူဝ်ၵျေႃႇၸႂ်ၵျေႃႇၼၼ်ႉ ၸႂ်ႉဢၼ်ၶႅမ်ႉၶႅမ်ႉ ၸႂ်ႉဢၼ်လီလီၼႃႇ၊ ၸႂ်ႉဢၼ်လီ ၸႂ်ႉဢၼ်လီလီ တေလႆႈလီၵူႈမဵဝ်းၶႃႈၼေႃႈ။ ၶႅမ်ႉမွၵ်ႈၶႃႈ ၵႃႈၼႆႉၵေႃႈ ၸင်ႇၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။